ငၢၼ်းဢၼ်ႁဝ်းႁႃးဢွၼ်ၵၼ်ႁဵတ်းသၢင်ႈႁၢင်ႈပွင်ၼႆႉ ၼၼ်ႉပဵၼ်ၵၢၼ်ငၢၼ်းသင် ပဵၼ်ၵၢၼ်ငၢၼ်းပိၺ်ႇၺႃႇၼႃႇ။ ၵၢၼ်ငၢၼ်းသီႇလၵေႃႈဢမ်ႇၸႂ်ႈ၊ ၵၢၼ်ငၢၼ်းသမႃႇထိၵေႃႈဢမ်ႇၸႂ်ႈ၊ ၵၢၼ်ငၢၼ်းပိၺ်ႇၺႃႇၼႆႉ ပိၺ်ႇၺႃႇၼႆႉ ပဵၼ်ၸိၵ်းပဵၼ်ၸွမ်ပိူၼ်ႈ တြႃးတင်းသဵင်ႈတင်းလူင်၊ ၸႂ်ၸေႇတသိၵ်ႈ တြႃးဢၼ်မီးယူႇတင်းသဵင်ႈတင်းလူင် ၸိူဝ်းၼၼ်ႉၼႆႉ ၸႂ်ၼႆႉပဵၼ်ၸိၵ်း ပိၺ်ႇၺႃႇၼႆႉပဵၼ်ၸိၵ်းပဵၼ်ၸွမ်ပိူၼ်ႈသဵင်ႈသဵင်ႈ။ การงานที่พวกเราทั้งหลายกำลังมาประพฤติปฏิบัติกันอยู่ขณะนี้นั้น เป็นการงานของปัญญา ปัญญานั้นเป็นสุดยอด เป็นจอมแห่งความดีของ เป็นจอมแห่งงานทั้งปวง เพราะฉะนั้นที่เรามาประพฤติปฏิบัตินี้ มาประพฤติปฏิบัติเพื่อให้เกิดความเจริญงอกงามขึ้นของปัญญา ပုတ်ႉထၸဝ်ႈၼႆႉၵေႃႈ ဝိၸႃႇသရၼသမၼ်ႇၼေႃးၼႆႉ ဝိၸႃႇၼႆႉပဵၼ်ပိၺ်ႇၺႃႇ သရၼသမပၼ်ႇၼေႃးၼၼ်ႉ ပဵၼ်သီႇလလႄႈသမႃႇထိၼႆႉ ဢဝ်ဝိၸႃႇၼၼ်ႉ ဢဝ်ပိၺ်ႇၺႃႇၼၼ်ႉ တႄႇပဵၼ်ငဝ်ႈပိုၼ်ႉမၼ်း ၸင်ႇလႆႈႁွင်ႉဝႃႈ ဝိၸႃႇသရၼသမပၼ်ႇၼေႃး။ พระพุทธองค์ตรัสว่า วิชชาจรณะสัมปันโน ตัววิชชานั้นก็คือตัวปัญญานั่นเลยทีเดียว ตัวจรณะนั่นคือตัวศีล ตัวสมาธิต่างๆ เหล่านั้น ဝိၸႃႇၼၼ်ႉ သင်ဢၼ်ၼႆႉ မီးဝႆႉ ဝိၸႃႇၼႆႉၼႆႉ ဢၼိၸ်ႉၸဝိၸႃႇ တုၵ်ႉၶဝိၸႃႇ ဢၼတ်ႉတဝိၸႃႇၼႆႉ ၼိပ်ႉပႃႇၼဝိၸႃႇၼႆႉ ဝိၸႃႇၼႆႉ မီးဝႆႉသီႇဝိၸႃႇၼႆႉ တင်းမူတ်းၼႆႉ သီႇဝိၸႃႇၼႆႉ မႃးၸၵ်းဢွၵ်ႇတီႈၼိပ်ႉပၢၼ်ႇၼၼ်ႉ မီးသွင်ဝိၸႃႇ ႁွင်ႉဝႃႈ ဝိၸႃႇႁႃႈဝိၸႃႇၼႆႉ ၼႆႉဝိၸႃႇဢၼ်ၼိုင်ႈၼႃႇ။ ဝိၸႃႇဢၼ်ၼိုင်ႈ ဢၼ်တိၵူႇဢႃႇၼႆႉ တိပၸၵ်ႉၶု တိပသေႃးတ ဢႃႇသဝၵ်ႉၶယၺႃႇၼႆႉ ၼႆႉပဵၼ်ဝိၸႃႇဢၼ်ၼိုင်ႈ။ อันตัววิชชานั้นมีอะไร มีอนิจจวิชชา ทุกขวิชชา อนัตตวิชชา นิพพานวิชชา อันนี้เป็นวิชชาอันหนึ่ง วิชชาอีกอันหนึ่งนั้นได้แก่วิชชาสาม ได้แก่ทิพพจักขุ แล้วก็มีความล่วงรู้ใจคน และก็อาสวักขยญาณเหล่านั้นเป็นต้น อันนี้เป็นวิชชาอีกอันหนึ่ง လႄႈၵေႃႈ တိပူႇဢႃႇ ၸိၵ်ႉ တိပၸၵ်ႉၶု တိပသေႃးတ ဢၽိၺ်ႇၺႃႇၼႆႉ ႁူၸဝ်ႈၼၼ်ႉ ယိၼ်းသဵင်ၽီၶဝ်ဢုပ်ႇၵၼ်၊ တႃၸဝ်ႈၼၼ်ႉ ႁၼ်ၽီႁၢင်ႈၽီယူႇၼႆႉ ႁွင်ႉ တိပၸၵ်ႉၶု တိပသေႃးတ ဢၽိၺ်ႇၺႃႇၼႆႉ။ ပုပ်ႉပေႇၼိဝႃႇသ ဢၽိၺ်ႇၺႃႇၼႆႉ ၸၢတ်ႈၵွၼ်ႇဝၼ်းလင် ၸဝ်ႈပဵၼ်သင်မႃးလၢႆလၢႆၼႆႉ ႁၼ်ထိုင်ၼႆႉ ႁွင်ႉ ပုပ်ႉပေႇၼိဝႃႇသၺၢၼ်ႇ။ ဢၼႃႇၵတမ်ႇတၺၢၼ်ႇၼၼ်ႉၼႃႇ ဢၼႃႇၶူတ်ႉတၢင်းၼႃႈၼၼ်ႉ တေပဵၼ်သင်ၵႂႃႇလၢႆလၢႆ၊ ၽီၵေႃႈတေပဵၼ်သင် ၵူၼ်းၵေႃႈတေပဵၼ်သင်ၼႆ ႁူႉႁၼ်ထိုင်ၼႆ ႁွင်ႉဝႃႈ ဢၼႃႇၵတမ်ႇတၺၢၼ်ႇ။ ၼႆႉလႄႈသင် ၼႆႉႁွင်ႉၺၢၼ်ႇသၢမ်ပိူင်ၼင်ႇၵဝ်ႇ။ อันทิพพจักขุญาณเป็นวิชชาอันหนึ่งนั้น ได้แก่ความที่มีหูทิพย์ตาทิพย์ ได้ยินเสียงพวกเทวดาพวกพรหมต่างๆ หรือสัตว์ต่างๆ ที่พูดจากันเข้าใจในสิ่งเหล่านั้น นี่เป็นทิพพจักขุ ทิพพโสตะ ปุที่ว่านั้นคือปุพเพสันนิวาสนญาณ คือความที่สามารถล่วงรู้ถึงอดีตอนาคต อดีตของสัตว์ต่างๆ ที่เป็นมาล่วงแล้วมา อย่างไม่มีที่สิ้นสุด ตัวสุดท้ายนั้นคืออนาคตังสญาณ คือความล่วงรู้ถึงอนาคตของสัตว์ทั้งหลายได้อย่างไม่มีที่ประมาณอย่างนี้ ၵမ်းၼႆႉ ဢၼိၸ်ႉၸဝိၸႃႇၼႆႉ ၸႅၼ်ႇၸဝ်ႈႁၼ်ထိုင် ဢၼိၸ်ႉၸဝိၸႃႇၼႆႉ တၢင်း ဢၼိၸ်ႉၸဝိၸႃႇၼႃႇ၊ ဢၼိၸ်ႉၸဝိၸႃႇၼႆႉ ရုပ်ႈလႄႈၼၢမ်း ၶၼ်ႇထႃႇတြႃးသွင်တူဝ်ၼၼ်ႉၼႆႉ ပဵၼ်ဢၼိၸ်ႉၸမ်ႇ ဢမ်ႇမၼ်ႈဢမ်ႇၵိုမ်း ပဵၼ်မႃးသေလူႉၵႂႃႇ ပဵၼ်မႃးသေလူႉၵႂႃႇၼႆႉ မၼ်းႁွင်ႉ ဢၼိၸ်ႉၸဝိၸႃႇၼႆႉ။ ဢၼ်ၼႆႉ ဢၼ်ပဵၼ်သေလူႉ ပဵၼ်သေလူႉၼၼ်ႉၼႆႉ ႁပ်ႉဢဝ်တၢင်းပဵၼ်တၢင်းလူႉၼၼ်ႉ ပဵၼ်တုၵ်ႉၶဝိၸႃႇၼႆႉ ၼႆႉဝိၸႃႇၼိုင်ႈၼႆႉ။ လႄႈၵေႃႈ ပဵၼ်ၼႆႉ ရုပ်ႈတုၵ်ႉၶလႄႈ ဝိၸႃႇတြႃးသွင်တူဝ်ၼၼ်ႉၼႆႉ ပဵၼ်ဢၼတ်ႉတ သၽႃႇသၽေႃးထမ်းၸဝ်ႈလၢႆလၢႆ ဢမ်ႇမီးသင်မႃးလေႃး ပဵၼ်ဢၼတ်ႉတ ဢၼ်ၼိုင်ႈဢၼ်လဵဝ်ၵူၺ်းၼႆႉ ၼႆႉႁွင်ႉ ဢၼတ်ႉတဝိၸႃႇၼႆႉ ၼႆႉဝိၸႃႇသၢမ်ပိူင်ၼႆႉ ဢၼ်ၼိုင်ႈ။ ทีนี้มาถึงอนิจจวิชชา อนิจจวิชชานั้นก็คือการเห็นความไม่เที่ยง ความเกิดดับไปของรูปนาม เมื่อได้เห็นรูปนามเกิดดับ เกิดดับอย่างนี้ เรียกว่าอนิจจวิชชา ความที่รูปนามเกิดดับ เกิดดับอยู่แล้ว จำเป็นต้องไปแบกรับ นั้นเรียกว่าทุกขวิชชา ตัวรู้ของเรื่องทุกข์ แล้วเมื่อพิจารณาให้ละเอียดลึกลงไปอีกแล้ว ทั้งอนิจจังและทุกขังของรูปนามนั้น มันเป็นอนัตตา มันบังคับบัญชาไม่ได้ พระพุทธองค์ก็ได้ทรงมีปัญญาญาณล่วงรู้ขึ้นมาเป็นลำดับลำดับอย่างนี้ แล้วมาสิ้นสุดที่อนัตตวิชชา ပေႃးၸဝ်ႈႁၼ်ထိုင် ဢၼတ်ႉတဝိၸ်ႉၸႃႇယဝ်ႉၼႆ လုၼ်းလၢႆးဝၢႆးလင် ဢၼတ်ႉတဝိၸ်ႉၸႃႇၼႆႉ သင်ၵိူတ်ႇၶိုၼ်ႈမႃးလႃႇၼႆ သဢုပႃႇတိသၼိပ်ႉပၢၼ်ႇဝိၸ်ႉၸႃႇၼႆ ၼႆႉ ၸဝ်ႈၼၼ်ႉ ႁပ်ႉပွႆႇတုင်းၶၢမ်ႇၸၢမ်ႇၸႃး ၽြႃးသမ်ႇမႃႇပႃႇၼိပ်ႉပၢၼ်ႇ ၵတ်းယဵၼ်ယူႇ ၵိလေႇသႃႇလူင် တင်း 10 ပိူင်ၼၼ်ႉ ဢမ်ႇမီးသေ ၸိုၼ်ႈပွတ်ႇမူတ်းၶႅဝ်ယူႇၼၼ်ႉၼႆ ႁွင်ႉဝႃႈ သဢုပႃႇတိသၼိပ်ႉပၢၼ်ႇၼဝိၸ်ႉၸႃႇၺၢၼ်ႇၼႆႉ။ ပေႃးဝႃႈ သဢုပႃႇတိသၼိပ်ႉပၢၼ်ႇၺၢၼ်ႇၼႆႉ ဢသၢၵ်ႈၸဝ်ႈယူႇ 85 ပီ 80 ပီတဵမ်ယဝ်ႉၼၼ်ႉဢေႇ။ မိူဝ်ႈၼၼ်ႉ ပႅတ်ႈတီႈၶၼ်ႇထႃႇပီ ၶၼ်ႇထႃႇၵူၼ်း တီႈၸမ်မိူင်းပၼ်ႇတႃႇၼၼ်ႉ ႁဝ်းၼၼ်ႉ ႁဝ်းဝႃႈ ဢၼုပႃႇတိသဝိၸ်ႉၸႃႇၺၢၼ်ႇၼႆႉ ၽြႃးပဵၼ်ၸဝ်ႈၼႆႉ ႁူပ်ႉလႆႈဝိၸ်ႉၸႃႇၺၢၼ်ႇတြႃးႁႃႈပိူင်။ ทีนี้เมื่อถึงที่พระองค์ได้เห็นความจริง เห็นอนัตตาชัดเจนอย่างนั้นแล้ว พระองค์ก็ได้เข้าถึงสอุปาทิเสสนิพพาน คือกิเลสทั้งหมดดับเย็นลงไป เมื่อกิเลสทั้งหมดดับเย็นลงไปแล้ว พระองค์ทรงเสวยผลอันนั้นไปเป็นเวลา 45 ปี 45 พรรษาแล้ว พระองค์ได้ทรงดับขันธ์เข้าปรินิพพาน ที่เรียกว่าอนุปาทิเสสนิพพาน ที่เมืองกุสินารายณ์ อันนี้คือวิชชาอีกสองวิชชา ที่รวมแล้วกับวิชชาสามวิชชาแรกก็เป็นห้าวิชชา ၼႂ်းၵႃႈၵုင်ႇၵုၼ်းမုၼ်ငဝ်းၸဝ်ႈၵဝ်ႈပိူင်ၼၼ်ႉ ပေႃးမႃးထတ်းဢွၵ်ႇပၼ်ၼႆ ၸင်ႇပဵၼ်ပိင်ႇၺႃႇတင်းၵဝ်ႈပိူင်ၼႆႉၼႃႇ။ ပုတ်ႉထၼၼ်ႉၵေႃႈပဵၼ်ပိင်ႇၺႃႇ၊ သမ်ႇမႃႇသမ်ႇပုတ်ႉထၼၼ်ႉၵေႃႈပဵၼ်ပိင်ႇၺႃႇၼႆႉ၊ ဝိၸႃႇၸရၼၼၼ်ႉၵေႃႈပဵၼ်ပိင်ႇၺႃႇၼႆႉ၊ သုၵတၼၼ်ႉၵေႃႈ ဢၼ်ယၢင်ႇမွၼ်ဢွၼ်ဢဝ်ၽီၵူၼ်းသတ်ႉတဝႃႇ ၵႂႃႇႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ပဵၼ်ပိင်ႇၺႃႇၼင်ႇၵဝ်ႇၼႆႉ။ ทีนี้ในพุทธคุณทั้งเก้าประการนั้น ก็ล้วนแล้วแต่เป็นปัญญาทั้งสิ้น พุทธะที่ว่านั้นก็คือตัวปัญญา รู้ตื่นเบิกบาน วิชชานั้นก็คือตัวปัญญา สุคตะ สุคโตนั้นก็คือตัวปัญญาอีกเช่นกัน သတ်ႉထႃႇ တေႇဝမၼုသ်သႃႇၼံ သတ်ႉထႃႇ တေႇဝမၼုသ်သႃႇ ၶဝ်ပဵၼ်သႃႇၽီသႃႇသၢင်သႃႇၵူၼ်း မၼ်းၵေႃႈ ပိူဝ်ႈၸဝ်ႈႁဝ်းမီးပိင်ႇၺႃႇ တၢင်းႁူႉတၢင်းႁၼ် လိူဝ်လွၼ်ႉတွၼ်းၽီတွၼ်းၵူၼ်း ၼႆႉပဵၼ် သတ်ႉထႃႇ တေႇဝမၼုသ်သႃႇၼံ ၼႆႉ။ ဢၼုတ်ႉတရေႃး ပုရိသ ထမ်ႇမသႃႇရထိ ၼၼ်ႉၵေႃႈ ၸၢင်ႈမေႃသင်ႇသွၼ် ပၼ်ၽီၵူၼ်းသတ်ႉတဝႃႇ ၽီႁၢႆႉ သၢင်ႇႁၢႆႉၵူၼ်းႁၢႆႉၵေႃႈ ပဵၼ်လီလႆႈဢူၼ်ႈလႆႈဢွၼ်ႇၵၼ် ၼၼ်ႉၵေႃႈ ၸဝ်ႈမီးပိင်ႇၺႃႇၼင်ႇၵဝ်ႇၼႆႉ။ ပုတ်ႉထေႃး ၼၼ်ႉၵေႃႈ ပဵၼ်ပိင်ႇၺႃႇၼင်ႇၵဝ်ႇ၊ ၽၵဝႃႇ ၼၼ်ႉၵေႃႈ ပဵၼ်ပိင်ႇၺႃႇၼင်ႇၵဝ်ႇၼႆႉ။ တင်းမူတ်းၵုင်ႇၸဝ်ႈၵဝ်ႈပိူင်ၼၼ်ႉ ပေႃးမႃးထတ်းသၢင်ဢွၵ်ႇမႃးၼႆႉ ပဵၼ်ပိင်ႇၺႃႇတင်းၵဝ်ႈပိူင်။ อนุตตโร ปุริสธัมมสารถิ อนุตตโรนั้นก็เป็นตัวปัญญาอีกเช่นกัน สัตถา เทวมนุสสานัง เป็นครูผู้สอนของเทวดาและมนุษย์ทั้งหลาย อันนี้ก็เป็นตัวปัญญานี้อีกเช่นกัน พุทโธ ก็คือตัวปัญญาอีกเช่นกัน ภควา ก็คือตัวปัญญาอีกเช่นกัน เพราะฉะนั้นคุณของพระพุทธเจ้าทั้งเก้าอย่างนั้นเป็นเรื่องของปัญญาทั้งสิ้น ပုတ်ႉထံ သရၼံ ၵတ်ႉသႃႇမိ ဢွၼ်ၵၼ်ဝႃႈၼင်ႇၼႆယူႇၼႆႉ မၼ်းပွင်ႇဝႃႈႁိုဝ်ၼႆ ပုတ်ႉထံ သရၼံ ၵတ်ႉသႃႇမိ ပုတ်ႉထံ ဢၼ်ၸဝ်ႈၽူႈႁူႉႁၼ်ပူၼ်ႉလိူဝ်ၼိူဝ်ၽီသၢင်တၢင်းၵူၼ်း ပဵၼ်ပုတ်ႉထံၼႆႉ သရၼၼၼ်ႉ ဢမ်ႇလူင်ဢမ်ႇလိုမ်း သရၵတ်ႉသႃႇမိၼႆႉ ၸဵမ်မိူဝ်ႈၵႂႃႇ မိူဝ်ႈၼင်ႈ မိူဝ်ႈပႆ မိူဝ်ႈၼွၼ်းၼၼ်ႉ ၶုၵ်းၸႂ်ၶႆႈၸႂ်ထိုင် ၵုင်ႇၵုၼ်းမုၼ်ငဝ်းၸဝ်ႈသေသေ พุทธัง สรณัง คัจฉามิ พุทธัง พระผู้มีปัญญาอันเลิศกว่าสัตว์ทั้งปวง นี่คือตัวคำว่าพุทธัง สรณัง สรณะ ตัวนี้แปลว่าไม่ลืม คัจฉามิ ที่จะนำมานอบน้อมใส่ใจ เคารพบูชาอยู่ทุกเมื่อเชื่อวัน อันนี้คือ ความหมายของบทสวดบทนี้ ၵူၼ်း ၵူၼ်းမုၼ်ငဝ်းၸဝ်ႈ ပိၺ်ႇၺႃႇၸဝ်ႈၼၼ်ႉ ဢမ်ႇလူင်ဢမ်ႇလိုမ်း တေႁိုဝ်ဢမ်ႇလူင်ဢမ်ႇလိုမ်းလႃႇၼႆ။ သမ်ႇမႃႇတိတ်ႉထိၼၼ်ႉ ပဵၼ်ပိၺ်ႇၺႃႇတၢင်းႁၼ်ၸဝ်ႈ၊ သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်ပိၺ်ႇၺႃႇပၢႆးဝူၼ်ႉၸဝ်ႈၼႆ။ တၢင်းၵႃႈပိၺ်ႇၺႃႇသွင်တူဝ်သွင်ပႃးၼၼ်ႉ ပေႃးဝႃႈႁဝ်းဢမ်ႇလူင်ဢမ်ႇလိုမ်းယူႇ ၸဵမ်မိူဝ်ႈၵႂႃႇမိူဝ်ႈၼင်ႈ မိူဝ်ႈပႆမိူဝ်ႈၼွၼ်းၼႆၸိုင် ဢေႃႈ ၸိၵ်းႁူဝ်ၶၼ်ႇထႃႇ ၸိၵ်းႁူဝ်တူဝ်ပၢႆတိၼ်ၼႆႉ ပဵၼ်ဢၼတ်ႉတၵူၺ်းႁွႆးၼေႃႈၼႆ။ ဢဝ်ၺၢၼ်ႇယဵမ်ႈယႅၵ်ႈၸွႆႈသႂ်ႇ ႁႂ်ႈပေႃးႁၼ်ထိုင် ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉ ပဵၼ်ဢၼတ်ႉတယူႇၼၼ်ႉၼႆ။ ၼၼ်ႉပဵၼ်သမ်ႇမႃႇတိတ်ႉထိပိၺ်ႇၺႃႇ။ သမ်ႉဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢေႃႈ ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉ သၽေႃးၼႆႉ ပဵၼ်ဢၼတ်ႉတ။ ၵွပ်ႈတႃႇဢၼ်ဝႃႈ ႁႃဢဝ်ၵႃႈလႂ်ၵေႃႈဢမ်ႇမီး ပဵၼ်ဢၼတ်ႉတ သၽႃႇဝသၽေႃး ထမ်းၸဝ်ႈလၢႆလၢႆ လွၵ်ႇလွၵ်ႇယဝ်ႉၼႆ ဢၼ်ပွင်ႇၸႅင်ႈလႅင်းၸႂ် ပဵၼ်သမ်ႇမႃႇသင်ႇၵပ်ႉပၼႆႉ။ ပိၺ်ႇၺႃႇၺၢၼ်ႇသွင်တူဝ်ၼႆႉ ပဵၼ်ပိၺ်ႇၺႃႇပုတ်ႉထၸဝ်ႈယဝ်ႉ။ อันที่ว่าสรณะไม่ลืม ไม่ลืมคุณของพระพุทธเจ้านั้น คุณของพระพุทธเจ้าคืออะไร ก็คือตัวปัญญามรรค สัมมาทิฏฐิ สัมมาสังกัปปะนั่นเอง ตัวปัญญาสัมมาทิฏฐินั้นก็คือตัวปัญญาที่ไปเห็นความทุกข์ ส่วนตัวปัญญาสัมมาสังกัปปะนั้น คือตัวปัญญาที่ไปค้นหาเหตุทุกข์ และเอาเหตุทุกข์นั้นออก เมื่อมีปัญญาสองอย่างนี้เจริญขึ้นมาอย่างนั้นแล้ว ก็ย่อมทำให้ได้เข้าถึงความเป็นพุทธะ ดังเช่นที่พระพุทธองค์ได้ทรงเข้าไปถึง อันนี้คือความไม่ลืมคุณของพระพุทธเจ้าที่ถูกต้อง ၽီၵူၼ်းသတ်းဝႃႇ ၽူႈလႂ်ၽူႈၼိုင်ႈၵေႃႈယဝ်ႉ ပေႃးဝႃႈမၼ်းလႆႈပိၺ်ႇၺႃႇၽြႃးပဵၼ်ၸဝ်ႈၼႆႉ တႃႇတေႁၼ်ထိုင်တြႃးၽြႃး တြႃးလီတြႃးမျၢတ်ႈၼၼ်ႉ ၼိူဝ်ပိၺ်ႇၺႃႇပုတ်ႉထၸဝ်ႈၼႆႉ မီးသင်တႃႇတေႁၼ်ထိုင်မၼ်းလႆႈၼႆ။ မီးပိၺ်ႇၺႃႇပုတ်ႉထၸဝ်ႈ ဢၼ်ၼိုင်ႈဢၼ်လဵဝ်ၵူၺ်း တႃႇတေႁၼ်ထိုင်တြႃးမၵ်ႉတြႃးၽူဝ်ႇ ၼိပ်ႉပၢၼ်ႇၵတ်းယဵၼ်ၼၼ်ႉၼႆ။ ၵႃႈပဵၼ်ပိၺ်ႇၺႃႇၽီ ပိၺ်ႇၺႃႇသၢင် ပိၺ်ႇၺႃႇၵူၼ်း တင်းသဵင်ႈတင်းလူင် ဢမ်ႇႁၼ်ထိုင်တြႃးမၵ်ႉၽူဝ်ႇၼိပ်ႉပၢၼ်ႇလႆႈ။ บรรดาพวกเทวดา พวกพรหม หรือมนุษย์ทั้งหลายนั้น ปัญญาของผู้คนเหล่านั้นนั้นน่ะ ไม่สามารถจะเห็นถึงมรรคผลนิพพานที่สงบเย็นได้ มีแต่ปัญญาของสมเด็จพระสัมมาสัมพุทธเจ้า คือปัญญาสัมมาทิฏฐิสัมมาสังกัปปะเท่านั้น ที่จะสามารถส่องเห็นถึงมรรคผลนิพพานที่สงบเย็นได้อย่างนี้ ပိၺ်ႇၺႃႇပုတ်ႉထၸဝ်ႈၼႆႉ ပေႃးဝႃႈႁဝ်းႁူပ်ႉလႆႈႁၼ်ထိုင်လႆႈယဝ်ႉၼႆ ယိင်ႈၵိုတ်းၵႅပ်းယႅပ်းမႃး ၼႂ်းၸႂ်မၼေႃးဝိၺၢၼ်ႇႁဝ်းယဝ်ႉ ၵူႈၵေႃႉၵေႃႉၵူႈၵူၼ်း ၵူၼ်းတၵ်းႁၼ်ထိုင်ထမ်းၸဝ်ႈ။ ပေႃးႁၼ်ထိုင်ထမ်းၸဝ်ႈၼႆ ဢၼ်ၵေႃႉၽူႈဢၼ်ႁၼ်ထိုင်ထမ်းၸဝ်ႈၼၼ်ႉ ပဵၼ်ၽႂ်ၽူႈလႂ်ၼိုင်ႈလႃႇၼႆ ၼိုင်ႈ ပုတ်ႉထၸဝ်ႈၼႆႉ ႁၼ်ထိုင်ထမ်းၸဝ်ႈပဵၼ်ပုတ်ႉထၼႆႉ။ သွင် ဢၵ်ႉၵသႃႇဝၵ်ႉၸဝ်ႈၼႆႉ သဵင်ႈၸဝ်ႈသႃႇရိပုတ်ႉတရႃႇ ၸဝ်ႈသႃႇမ မေႃးၵလၼ်ႇၶဝ်ၼႆႉ ႁၼ်ထိုင်ထမ်းၸဝ်ႈပဵၼ်ဢၵ်ႉၵသႃႇဝၵ်ႉ။ မႁႃႇသႃႇဝၵ်ႉၸဝ်ႈ ဢႃႇၼၼ်ႇတႃႇၶဝ် ၸဝ်ႈၸႃႇၵႃႇၼၼ်ႉၵေႃႈ ႁၼ်ထိုင်ထမ်းၸဝ်ႈပဵၼ်မႁႃႇသႃႇဝၵ်ႉ။ ပၵတိသႃႇဝၵ်ႉ တင်းသဵင်ႈတင်းလူင်ၼႆႉ ဢၢၼ်ႇႁူဝ်ဢသႅင်ႇၶီႇမၼ်းၼႆႉၵေႃႈ ႁၼ်ထိုင်ထမ်းၸဝ်ႈႁႂ်ႈပဵၼ်ပၵတိသႃႇဝၵ်ႉၼႆႉ။ ဢၼ်ႁၼ်ထိုင်ထမ်းၸဝ်ႈၼၼ်ႉၼႆႉ ႁွင်ႉဝႃႈပုတ်ႉထလႄႈ သင်။ ทีนี้ความเป็นพุทธะของพระสัมมาสัมพุทธเจ้านั้น ก็ด้วยปัญญาของพระองค์ได้เห็นถึงพระธรรมนั่นเอง ดังนั้นจึงได้ความเป็นพุทธเจ้าขึ้นมา บรรดาอัครสาวกทั้งหลายก็ได้เห็น ได้มีปัญญาเห็นถึงพระธรรมนั่นเอง จึงได้ความเป็นอัครสาวก มหาสาวกอย่างเช่นพระอานนท์ ดังนี้เป็นต้น ท่านก็ได้เห็นถึงพระธรรม ได้รู้ถึงพระธรรมนั่นเอง จึงได้ความเป็นมหาสาวก เป็นอริยสาวกขึ้นมา ส่วนปกติสาวกทั้งหลายที่มีจำนวนนับแสน นับล้าน นับโกฏิ นับอสงไขยนั้น ก็ล้วนแล้วแต่ด้วยความที่เห็นพระธรรมนั่นเอง จึงได้ความเป็นปกติสาวกทั้งหลายเหล่านี้ขึ้นมา ႁဝ်းႁႃးတင်းသဵင်ႈတင်းလူင် ဢၼ်မီးယူႇၼႂ်းၵမ်ႇၽႃႇလေႃးၵ တင်းမူတ်းတင်းပိတ်းၼႆႉ ပုၵ်ႉၵူဝ်ႇၽူႈလႂ်ၽႂ်လႄႈ ႁၼ်ထိုင်ထမ်းၸဝ်ႈၼႆႉ ဢၼၢတ်ႈၼႆႉမႃးယဝ်ႉၼၼ်ႉၼႆႉ ပၵတိသႃႇဝၵ်ႉတႄႉ ပဵၼ်ႁဝ်းႁႃးတင်းသဵင်ႈတင်းလူင်ၵေႃႈ ဢၵ်ႉၵသႃႇဝၵ်ႉ မႁႃႇသႃႇဝၵ်ႉ သမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉၼႆႉ ၸင်ႇဢမ်ႇမီးယဝ်ႉယၢမ်းလဵဝ်ၼႃႇ။ ၵိုတ်းဝႆႉသင် ၵိုတ်းဝႆႉပၵတိသႃႇဝၵ်ႉ ၸဝ်ႈၼိုင်ႈၸဝ်ႈလဵဝ်ၵူၺ်း။ ပၵတိသႃႇဝၵ်ႉၵေႃႈ ၽီၵေႃႉလႂ် ၵူၼ်းၵေႃႉလႂ် သၢင်ၵေႃႉလႂ် ႁၼ်ထိုင်ထမ်းၸဝ်ႈၼႆႉ တေလႆႈပဵၼ်ပၵတိသႃႇဝၵ်ႉ လီလီငၢမ်းငၢမ်း ႁၢင်ႈယူႇ။ ดังนั้นมาถึงพวกเราทั้งหลายในครั้งนี้นั้น ถ้าหากว่าใครผู้ใดก็ตาม ได้เห็นถึงพระธรรมเจ้าแล้ว ก็ย่อมจะได้เห็นเหมือนอย่างที่พระพุทธเจ้า พระอัครสาวก มหาสาวกทั้งหลาย หรือปกติสาวกที่เป็นรุ่นพี่ของเราทั้งหลายนั้นได้เห็นมา ทีนี้พระพุทธเจ้า พระอัครสาวก มหาสาวกนั้น บัดนี้ไม่มีแล้ว ยังคงเหลือแต่ปกติสาวก คือพวกเราทั้งหลายนี่เอง ถ้าหากใครผู้ใดก็ตามประพฤติปฏิบัติเข้าไป เจริญปัญญาเข้าไปแล้ว ได้เห็นถึงธรรมโดยตลอดแล้ว ก็ย่อมจักได้ความเป็นปกติสาวกขึ้นมาอย่างนี้ ၽီၵူၼ်းတင်းလၢႆ ပုၵ်ႉၵူဝ်ႇ သတ်းဝႃႇ ၽီပေႃႈၽီမႄႈ ၵူၼ်းပေႃႈၵူၼ်းမႄႈ ၵူၼ်းယိင်းၵူၼ်းၸၢႆး ၽီယိင်းၽီၸၢႆး တင်းသဵင်ႈတင်းလူင် ဢၼ်မီးယူႇၼႂ်းၵမ်ႇၽႃႇလေႃးၵႃႉၼႆႉ ၽူႈလႂ်ၽႂ်ၼိုင်ႈ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈတၢင်းၵိူတ်ႇၵႄႇၸဵပ်းတၢႆၼၼ်ႉၵေႃႈ တေလႆႈၽိုၵ်းႁႂ်ႈပဵၼ်ပၵတိသႃႇဝၵ်ႈ။ ပေႃးပဵၼ်ပၵတိသႃႇဝၵ်ႈယဝ်ႉ မၼ်းတီႈတၢမ်ႇသုတ်းမၼ်း မၼ်းၼႆႉၸိုင် ႁွတ်ႈၸဵတ်းၸၢတ်ႈ တင်ႈတႄႇပူၼ်ႉသေတၢင်းၵိူတ်ႇၵႄႇၸဵပ်းတၢႆယူႇယဝ်ႉ။ บรรดาเทวดามนุษย์ทั้งหลายก็ตาม ถ้าปรารถนาจะพ้นจากทุกข์ถึงสุข ก็ต้องทำความเป็นปกติสาวกให้เกิดขึ้น ความเป็นปกติสาวกจะเกิดขึ้นอย่างไรเล่า ก็เมื่อได้เห็นถึงธรรมโดยเจนจบ อย่างน้อยที่สุดนั่นน่ะ ขอให้มีชาติที่จะต้องไปเวียนว่ายตายเกิดนั่นน่ะ เหลือเพียงแค่เจ็ดชาติ ถ้าใครมาถึงตรงนี้แล้ว ก็เป็นอันว่าได้เป็นผู้เห็นธรรมที่ได้การรับรอง ဢၼ်ၼႆႉ ယၢမ်းၶၢဝ်းဢၼ်ၵိူတ်ႇ ၸႃႇတေၵိူတ်ႇပဵၼ်ပၵတိသႃႇဝၵ်ႈၵၼ် ႁွတ်ႈထိုင်ၶိင်ႇမၼ်း ၽွင်းယၢမ်းမၼ်း ႁွတ်ႈထိုင်မႃးယဝ်ႉၼႆ တႃႇၼႃႇၽြႃးပဵၼ်ၸဝ်ႈႁဝ်းၼႆႉ လႆႈမႃးယဝ်ႉ 249 ပီလီလီ တူၵ်းၶိုင်ႈလိူဝ်လိူဝ်ယဝ်ႉၼႃႇ။ ႁဝ်းၸင်ႇမႃးၺႃး ထႃႈႁဝ်းမႃးၺႃးယၢမ်းၶၢဝ်းလဵဝ်ၼႆႉ ႁဝ်းၶတ်းၶၢင်ႈႁၢင်ႈပွင်ႁဝ်းၼႆႉ ႁဝ်းတေလႆႈပဵၼ်ပၵတိသႃႇဝၵ်ႈၵေႃႉၼိုင်ႈ။ ပၵတိတိုၼ်းမၼ်းပဵၼ်ရႁၢၼ်းတႃႇၼႃႇ ပဵၼ်ရႁၢၼ်းတႃႇသေ ဢမ်ႇမေႃလၢတ်ႈမေႃႁေႃးမေႃၶႆႈမေႃသင်ႇမေႃသွၼ်တြႃးသင် မိူၼ်ၼင်ႇၵူၼ်းဢႃႉၼွၼ်းၽၼ်ၼႆၼၼ်ႉ ႁွင်ႉဝႃႈပၵတိသႃႇဝၵ်ႈၼႆႉ။ ပၵတိသႃႇဝၵ်ႈ ပိသေႇသၼၶဝ် ဢၼ်မီးပရိယတ်ႉၼၼ်ႉ ၸင်ႇလႆႈမေႃႁေႃးၼႆႉ။ ပေႃးဝႃႈဢမ်ႇမီးပရိယတ်ႉၼႆႉ ဢမ်ႇၸၢင်ႈႁေႃးၸၢင်ႈလၢတ်ႈ။ บัดนี้โอกาสเวลาที่พวกเราจะได้ทำตนเองให้ได้เป็นปกติสาวกนั้นได้มาถึงแล้ว พระศาสนาของพระศาสดาของเราได้ล่วงพ้นมาแล้ว 2,549 ปี แต่โอกาสที่พวกเราจะทำตนเองให้ได้เป็นปกติสาวกนั้นยังมีอยู่และได้มาถึงแล้วในบัดนี้ เพราะฉะนั้นทำอย่างไรที่จะทำให้ตัวเราเองนั้นได้รู้ถึงธรรมเข้าถึงความเป็นปกติสาวก นั่นแหละเป็นสิ่งที่พวกเราทั้งหลายพึงจะกระทำให้เกิดขึ้นในโอกาสอันดีเช่นนี้ တၢင်းၵတ်းယဵၼ် ၽီၵေႃႉလႂ် သၢင်ၵေႃႉလႂ် ၵူၼ်းၵေႃႉလႂ်ၵေႃႈယဝ်ႉၼႆႉ ယူႇတီႈၼမ်ႉၵတ်ႉတူဝ်ၽႂ်တူဝ်မၼ်းၼႆႉ ႁဵတ်းဢဝ်ႁင်းၽႂ်မၼ်းၵူၺ်း တႃႇတေလႆႈၵတ်းယဵၼ်ၼႃႇၼႆႉ။ ပိူၼ်ႈၵေႃႈဢမ်ႇႁဵတ်းပၼ်ႁဝ်းလႆႈ ႁဝ်းၵေႃႈဢမ်ႇႁဵတ်းပၼ်ပိူၼ်ႈလႆႈၼႆႉ ယူႇတီႈတူဝ်ၽႂ်တူဝ်မၼ်းၼႆႉ ၽြႃးပဵၼ်ၸဝ်ႈဝႃႈ ဢတ်ႉတၼေႃး ၼႃႇထေႃးၼႆႉ ဢတ်ႉတၼေႃး ၼႃႇထေႃးၼႆႉ တေၶိုၼ်းပိုင်ႈတူဝ်ၵဝ်ႇ တေလႆႈၶိုၼ်းပိုင်ႈဢိင်တူဝ်ၵဝ်ႇ ႁဵတ်းသၢင်ႈႁၢင်ႈပွင်ႁႂ်ႈတူဝ်ၵဝ်ႇလႆႈႁွတ်ႈထိုင်တီႈၵတ်းတီႈယဵၼ်။ อันความสุขเย็นนั้น ไม่มีเทวดาตนใด เทพตนใด จะมาเนรมิตให้เราได้ มีแต่เจ้าตัวจะต้องทำเอาด้วยตัวเอง จึงจะได้มาซึ่งความสุขเย็น ดังที่พระองค์ได้ตรัสว่า อัตตาโน นาโถ อัตตาหิ อัตตโน นาโถ ตนนั่นแหละเป็นที่พึ่งของตน เราจะต้องทำเอาเอง อันเมื่อปรารถนาที่จะได้ถึงความสุขเย็น ဢတ်ႉတၼေႃး ၼႃႇထေႃးၼႆႉ ပေႃးမႃးဢဝ်သၽႃႇဝပရမတ်ႉဝႃႈၼႆၼႃႇ ဢတ်ႉတၼေႃး ၼႃႇထေႃးၼၼ်ႉၼႃႇ ဢမ်ႇပိုင်ႈဢိင်လႆႈၼႆႉ။ ပေႃးမႃးဢဝ်ပိၺ်ႇၺႃႇဝႃႈ ဢတ်ႉတၼေႃး ၼႃႇထေႃးၼၼ်ႉ ဢတ်ႉတၼၼ်ႉ တေၶိုၼ်းပိုင်ႈဢိင်ဢတ်ႉတသေ လႆႈႁဵတ်းသၢင်ႈႁၢင်ႈပွင် ႁႂ်ႈပေႃးၵိူတ်ႇၶိုၼ်ႈမႃး ႁွတ်ႈထိုင်တီႈဢၼတ်ႉတသၽေႃးၼၼ်ႉလႆႈယူႇ။ อัตตโน นาโถ ที่ว่านั้น ถ้าแปลโดยความหมายที่แท้จริง หมายความว่าเป็นที่พึ่งอิงอาศัยได้ ทีนี้ ในความที่จะเป็นที่พึ่งอิงอาศัยได้นั้น ก็ต้องอาศัยการค้นคว้าเข้าไปในอัตตาของเรานี่เอง จนได้ถึงที่ถึงธรรมแล้ว มันก็ย่อมจักได้ถึงที่ที่สามารถพึ่งอิงอาศัยได้ ၸင်ႇဝႃႈ ၵူၼ်းၵေႃႉလႂ် ၽီၵေႃႉလႂ်ၼိုင်ႈၵေႃႈယဝ်ႉ ယူႇတီႈၽီတူဝ်ၼၼ်ႉၵေႃႈ ပေႃးမၼ်းၶႂ်ႈၵတ်းၶႂ်ႈယဵၼ် ၽီတူဝ်ၼၼ်ႉၼႆႉ မၼ်းလႆႈႁဵတ်းသၢင်ႈႁၢင်ႈပွင်ႁႂ်ႈမၼ်းၵူၺ်း။ ၽူဝ်ၵေႃႈဢမ်ႇႁဵတ်းပၼ်မေး မေးၵေႃႈဢမ်ႇႁဵတ်းပၼ်ၽူဝ်လႆႈ၊ လုၵ်ႈၵေႃႈဢမ်ႇႁဵတ်းပၼ်မႄႈ မႄႈၵေႃႈဢမ်ႇႁဵတ်းပၼ်လုၵ်ႈလႆႈ၊ လုၵ်ႈၵေႃႈဢမ်ႇႁဵတ်းပၼ်ပေႃႈ ပေႃႈၵေႃႈဢမ်ႇႁဵတ်းပၼ်လုၵ်ႈလႆႈ။ လွင်ႈလီလႄႈ လွင်ႈႁၢႆႉ တင်းသွင်ပိူင်ၼၼ်ႉၼႆႉ ယူႇတီႈတူဝ်ၽႂ်တူဝ်မၼ်းၼႆႉ ႁဵတ်းသၢင်ႈႁၢင်ႈပွင်လႆႈမႃး ႁင်းၽႂ်မၼ်းၵူၺ်းယူႇယဝ်ႉ။ ดังนั้น อันความสุขเย็นที่ว่านี้ เทวดาตนใดก็ไม่สามารถจะเนรมิตบันดาลให้ได้ พ่อจะทำให้ลูกก็ไม่ได้ ลูกจะทำให้พ่อก็ไม่ได้ แม่จะทำให้ลูก ลูกจะทำให้แม่ก็ไม่ได้ มีแต่เจ้าตัวจะต้อง ลงมือประพฤติปฏิบัติเอาด้วยตนเองแล้วถึงจะได้มา ပေႃးဝႃႈႁဝ်းမႃးႁူပ်ႉထူပ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈယဝ်ႉၼႆ တေလႆႈပိုင်ႈဢိင် ၽြႃးၼႃႈတူဝ်ၸဝ်ႈၵဝ်ႇ ၶိုၼ်းပိုင်ႈဢိင်တူဝ်ၸဝ်ႈၵဝ်ႇ လီပဵၼ်ၵတ်းယဵၼ်တၢင်းၼႃႈၼၼ်ႉ ၼႂ်းပၸ်ႉၸုပၢၼ်ႇ ယၢမ်းၽွင်းမိူဝ်ႈလဵဝ်ၼႆႉ တေဢဝ်တူဝ်ၸဝ်ႈၵဝ်ႇၼႆႉ ၶိုၼ်းႁဵတ်းသၢင်ႈႁၢင်ႈပွင်တၢင်းလီ ၵွင်းမူးၵုသူဝ်ႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ်ႁႂ်ႈလႆႈၼၼ်ႉ တူဝ်ၸဝ်ႈၵဝ်ႇၼႆႉ တေၶိုၼ်းပိုင်ႈဢိင်တူဝ်ၸဝ်ႈၵဝ်ႇ လႆႈၵတ်းလႆႈယဵၼ်ယူႇ။ เราได้มาพบพระพุทธศาสนา คำสอนที่ถูกต้องอย่างนี้แล้ว ที่จะทำให้ตัวเจ้าของนั้นสามารถพึ่งอิงตัวเจ้าของได้นั้น ก็มีแต่ที่ตัวเจ้าของนั้นจะต้องลงมือประพฤติปฏิบัติเอาด้วยตนเอง จนมันถึงที่ที่สามารถพึ่งอิงเอาได้เท่านั้น တႃႇတေႁူပ်ႉထူပ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈၼႃႇ မၼ်းယၢပ်ႇယၢၼ်းၶၢၼ်ၸႂ်ၵႃႈႁိုဝ်ၼိုင်ႈ ဝႃႈၼၼ်။ ၽြႃးပဵၼ်ၸဝ်ႈႁဝ်း ႁေႃးဢွၵ်ႇမွၵ်ႇဝႃႈ တၢင်းယၢပ်ႇလူင်ၼႆႉ မီးဝႆႉႁႃႈပိူင်ၼႆႉ။ ၼိုင်ႈ ပဵၼ်ပုတ်ႉထၸဝ်ႈမႃးၼႆႉၵေႃႈ ယၢပ်ႇၼႃႇယၢၼ်းၼႃႇ မၼ်းပိူင်ၼိုင်ႈၼႆႉ။ ပၢၼ်ႇၽႅၼ်ပႃႇရမီႇ 16 ဢသႅင်ႇၶေႇ 100,000 ၵမ်ႇၽႃႇ ပဵၼ်ဝီႇရိယထိၵပုတ်ႉထၸဝ်ႈ။ ပၢၼ်ႇၽႅၼ်ပႃႇရမီႇ ပႅတ်ႇဢသႅင်ႇၶေႇ 100,000 ၵမ်ႇၽႃႇ ပဵၼ်သထႃႇထိၵပုတ်ႉထၸဝ်ႈ။ ပၢၼ်ႇၽႅၼ်ပႃႇရမီႇ သီႇဢသႅင်ႇၶေႇ 100,000 ၵမ်ႇၽႃႇ ပဵၼ်ပိင်ႇၺႃႇထိၵပုတ်ႉထၸဝ်ႈ။ ၼႂ်းပုတ်ႉထၸဝ်ႈသၢမ်ၸဝ်ႈၼႆႉ ၼႂ်းပၢၼ်ႇၽႅၼ်ပႃႇရမီႇ ၸမ်ၼင်ႇမၵ်ႉၶၼၢတ်ႈၼႆႉမႃးၼႆႉ ႁဵတ်းပဵၼ်ပုတ်ႉထၸဝ်ႈၼႆႉ မၼ်းယၢပ်ႇၼႃႇၼႆႉ။ อันความยากนั้นมันมีอยู่ห้าประการ อันที่หนึ่ง ความยากที่จะเกิดมีพระพุทธเจ้าขึ้นมาในโลก ทำไมถึงยากเล่า ความที่จะได้เกิดมาเป็นวิริยะทิกะพุทธเจ้านั้น จะต้องบำเพ็ญบารมีถึง 16 อสงไขยกับ 100,000 กัป ถึงจะได้ความเป็นวิริยะทิกะพุทธเจ้าขึ้นมา สัทธาทิกะพุทธเจ้านั้นเล่า จะต้องบำเพ็ญบารมีถึง 8 อสงไขยกับ 100,000 กัป ถึงจะได้เป็นขึ้นมา ส่วนปัญญาทิกะพุทธเจ้าอย่างพุทธเจ้าของเรานั้น ต้องบำเพ็ญบารมีมาถึง 4 อสงไขย ซึ่ง 101,426 กัป จึงจะได้ความเป็นพุทธเจ้าขึ้นมา ความเป็นพุทธเจ้านั้นจึงเป็นสิ่งที่ยากยิ่งนักที่จะเกิดขึ้นมาได้ เป็นประการที่หนึ่ง ဢၼ်သမ်ႉယၢပ်ႇယၢၼ်းၶၢၼ်ၸႂ်ထႅင်ႈထီႉသွင်ၼႆႉ ၵိူတ်ႇႁႂ်ႈပဵၼ်ၵူၼ်းၼႆႉ ႁႂ်ႈလႆႈၵိူတ်ႇပဵၼ်ၵူၼ်းလီလီငၢမ်းငၢမ်းသေၼႆႉ ႁူဢမ်ႇၼူၵ်ႇတႃဢမ်ႇမွတ်ႇ ဢမ်ႇဢႃႉဢမ်ႇဢၵ်းဢမ်ႇဢၢင်ႇသင်ၼႆႉ ပဵၼ်ၵူၼ်းတီႈၵူႈၵူႈႁူႉပွင်ႇၸႅင်ႈလႅင်းၸႂ် ပိူၼ်ႈလၢတ်ႈသင်ၵေႃႈ မေႃထွမ်ႇမေႃတွင်းၵၼ်ၼႆႉ ၵူၼ်းမဵဝ်းၸိူင်ႉၼင်ႇၼၼ်ၼၼ်ႉၼႆႉ ပဵၼ်ယၢပ်ႇယၢၼ်းၶၢၼ်ၸႂ်ၼႃႇၼင်ႇၵဝ်ႇ။ ความยากอย่างยิ่งเป็นประการที่สองนั้น คือความที่จะได้มาเกิดเป็นคน มาเกิดเป็นคนมีอวัยวะครบ 32 ประการ มีหูตาดี มีสติปัญญา ไม่บ้าใบ้ สามารถจะเรียนรู้อ่านท่องจำศึกษา จดจำสิ่งต่างๆ ได้ อันนี้เป็นความยากยิ่งนัก เป็นประการที่สอง ပဵၼ်ၵူၼ်းၼႆႉ ႁႂ်ႈပေႃးပဵၼ်ၵူၼ်း ႁႂ်ႈပေႃးမေႃႁူႉၸၵ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼၼ်ႉၼႆႉယဝ်ႉ။ ယၢပ်ႇယၢၼ်းၶၢၼ်ၸႂ်ႁဵတ်းၼႆႉ ဢမ်ႇမီးသင်ထႅင်ႈၼႆႉ ၵူႈၸၢတ်ႈၵူႈပၢၼ်ၼႆႉ တေလႆႈၵိူတ်ႇပဵၼ်ၵူၼ်းမႃး တေလႆႈႁူပ်ႉထူပ်းၺႃး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပိင်ႇၺႃႇ သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးၵူႈၸၢတ်ႈၸၢတ်ႈ။ ความยากเป็นประการที่สามนั้น เมื่อได้เกิดมาเป็นคนแล้ว ได้มารู้ถึงปัญญามรรค สัมมาทิฏฐิ สัมมาสังกัปปะสองอย่างนี้ อันนี้เป็นความยากอย่างยิ่งเป็นประการที่สาม เพราะว่าโอกาสที่เราจะได้มาเกิดเป็นคนแล้ว มาได้พบปัญญามรรคที่ว่านี้เนี่ย มันไม่ใช่เป็นไปได้อย่างง่ายๆ เลย ၼႂ်းသၢမ်ဢၼ်ၼႆႉ တၢင်းယၢပ်ႇၵိူတ်ႇမႃးၼႆႉ ပဵင်းၵၼ်ၼႆႉၼႃႇ။ ၼိုင်ႈ ပဵၼ်ပုတ်ႉထၸဝ်ႈၵေႃႈယၢပ်ႇ၊ သွင် ပဵၼ်ၵူၼ်းၵေႃႈယၢပ်ႇ၊ သၢမ် ပဵၼ်ၵူၼ်းပုတ်ႉထၽႃႇသႃႇၼႆႉၼႃႇ။ မေႃဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ယဵမ်ႈယႅၵ်ႈတူၺ်း ရုပ်ႈထၢတ်ႈၼၢမ်ႇထၢတ်ႈ မေႃဝူၼ်ႉရုပ်ႈထၢတ်ႈၼၢမ်ႇထၢတ်ႈ ပရမတ်ႉသၽေႃး ပဵၼ်ဢၼတ်ႉတၼၼ်ႉၼႆၸိုင် ၵူၼ်းၵေႃႉၼၼ်ႉၼႆႉ လႆႈယၢပ်ႇပဵၼ်ယၢပ်ႇ ၺႃးယၢပ်ႇၼႃႇ ၸိုဝ်ႈပိူၼ်ႈ။ ความยากทั้งสามประการนั้น มีความยากพอๆ กัน คือความยากที่จะมาเกิดเป็นพุทธเจ้า ความยากที่จะได้มาเกิดเป็นคน และความยากที่จะได้มาเกิดเป็นชาวพุทธ ความที่ได้มาเกิดเป็นชาวพุทธนั้นก็คือผู้ที่ได้มาพบปัญญามรรค สัมมาทิฏฐิ สัมมาสังกัปปะ เอามาพิจารณาเข้าไปในรูปธาตุนามธาตุ ปรมัตถธรรมกายใจอันนี้ จนเห็นธรรมตามความเป็นจริง อันนี้นี่เป็นความยากพอๆ กันทั้งสามอย่าง မၼ်းႁဵတ်းသင်မၼ်းယၢပ်ႇလႃႇ ၵူၼ်းပုတ်ႉထၽႃႇသႃႇၼႆႉၼႆႉ ၵမ်ႇၽႃႇၵူႈလုၵ်ႈလုၵ်ႈၼႃႇ ၼႂ်းၶၢဝ်းတၢင်းသီႇဢသႅင်ႇၶေႇၼၼ်ႉ လၢႆလၢႆၼႆႉ ပုတ်ႉထၸဝ်ႈ ပိုတ်ႇၵီႈၶိုၼ်ႈမႃး ၼိူဝ်ၵမ်ႇၽႃႇလေႃးၵလူင်ၼႆႉ မီး 12 ၸဝ်ႈၵူၺ်းၼႆႉ။ ပေႃးမီး 12 ၸဝ်ႈၵူၺ်းၼႆႉ သႃႇသၼႃႇၵေႃႈ မီး 12 ပွၵ်ႈၵူၺ်းၼႃႇ။ ၼိုင်ႈၵမ်ႇၽႃႇ ၼိုင်ႈၵမ်ႇၽႃႇၼႆႉ ႁဝ်းတေပဵၼ်ၵူၼ်းၸၢတ်ႈပွင်မၼ်းၵႃႈႁိုဝ်ၼိုင်ႈ မၼ်းဝႃႈ ဢမ်ႇလၢတ်ႈလႆႈၼႃႇ ဢမ်ႇလၢတ်ႈလႆႈ ၸၢင်ႈလၢတ်ႈလႆႈ။ ၼိုင်ႈၵမ်ႇၽႃႇ ၼိုင်ႈၵမ်ႇၽႃႇ ၽြႃးပဵၼ်ၸဝ်ႈႁဝ်း ပေႃးပေႃႇၶိုၼ်ႈမႃး ၵူႈၵမ်ႇၽႃႇ ၵူႈၵမ်ႇၽႃႇၼႆႉ ဢမ်ႇပဵၼ်လႆႈ။ ความยากที่จะมาได้โอกาสเป็นชาวพุทธนั้น มันยากเย็นแสนเข็ญแค่ไหน ดังในโลกในภัททกัปของเรานี้ มีพุทธเจ้าเกิดขึ้นมาเพียง 12 พระองค์ ในโลกแต่ละใบแต่ละใบนั้น หาใช่ว่าจะมีพุทธเจ้าเกิดขึ้นทุกใบไม่ ดังที่ได้ว่ามานี้ ดังนั้นโอกาสที่เราจะได้มาพบปัญญาศาสนาที่ว่านี้น่ะ มันจึงเป็นเรื่องที่ยาก ၼႂ်းၵမ်ႇၽႃႇလူင် သီႇဢသင်ႇၶေႇၼႆႉ ၼိုင်ႈ ပထမဢသင်ႇၶေႇၼႆႉ ဢသင်ႇၶေႇ ပထမဢသင်ႇၶေႇၼႆႉ ဢၼ်ၶပ်ႉၼပ်ႉဝႆႉ ၵမ်ႇၽႃႇပွင်မၼ်း ၵႃႈၼၢၼ်းမိူင်းၽီမိူင်းၵူၼ်းၼႆႉ ဢမ်ႇမီးဢဝ်ၼႃႇ တေမႃးဢၢၼ်ႇၶပ်ႉၼပ်ႉၼႆၼၼ်ႉၼႃႇ ၼၼ်ႉႁွင်ႉဢသင်ႇၶေႇၼႆႉ။ ၼႂ်းဢသင်ႇၶေႇၼႆႉ ပထမဢသင်ႇၶေႇ ပုတ်ႉထၸဝ်ႈပေႃႇသီႇသူႇၼႆႉ၊ ၼႂ်းတုတိယဢသင်ႇၶေႇၼႆႉ ပုတ်ႉထၸဝ်ႈပေႃႇသီႇသူႇလဵဝ်ၵူၺ်းၼႆႉ။ ၼႂ်းတတိယဢသင်ႇၶေႇ ပုတ်ႉထၸဝ်ႈပေႃႇၶိုၼ်းသၢမ်သူႇ၊ ၼႂ်းၸတုတ်ႉထဢသင်ႇၶေႇ ပုတ်ႉထၸဝ်ႈပေႃႇသီႇသူႇၼႆႉ။ တင်းမူတ်း သီႇဢသင်ႇၶေႇ ပုတ်ႉထၸဝ်ႈၼႆႉ ပေႃႇဢဝ်ၵႃႈႁိုဝ် 12 ၸဝ်ႈၵူၺ်းၼႆႉ။ ပုတ်ႉထၸဝ်ႈၼႆႉ ပေႃႇယၢပ်ႇၵႃႈႁိုဝ်ၼိုင်ႈၵေႃႈ ႁဝ်းတေႁူပ်ႉထူပ်းၺႃး သႃႇသၼႃႇၶမ်းၽြႃးပဵၼ် ယၢပ်ႇယၢၼ်းၶၢၼ်ၸႂ်ၵႃႈၼၼ်ႉဢေႃႈ။ มาดูตัวอย่าง อย่างเช่น ในช่วงของสี่อสงไขยที่พุทธเจ้าของเราทรงบำเพ็ญบารมีนั้น ในปฐมอสงไขยนั้น มีพุทธเจ้าเกิดขึ้นมาเพียงสี่พระองค์ อสงไขยที่ว่านี้คือเวลาที่อ่านนับไม่ได้ หนึ่งครั้งนั่นน่ะนะ อ่านนับไม่ได้ ไม่มีมาตรอันใดจะมาอ่านนับได้ นั่นเรียกว่าหนึ่งอสงไขย อสงไขยแรกนั้นมีพุทธเจ้าเกิดขึ้นเพียงสี่พระองค์ ทุติยอสงไขยมีพุทธเจ้าเกิดขึ้นเพียงหนึ่งพระองค์ อสงไขยที่สาม ตติยอสงไขยนั้นมีพุทธเจ้าเกิดขึ้นมาเพียงสามพระองค์ อสงไขยที่สี่ที่ผ่านมาแล้วนั้น มีพุทธเจ้าเกิดขึ้นเพียงสี่พระองค์ ဢသင်ႇၶေႇ ဢၼ်ဝႃႈၼၼ်ႉ ဢသင်ႇၶေႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ဝႆႉၼႆ တီႈႁူႉငၢႆႈငၢႆႈမၼ်းၼႃႇ။ ဢႃႇယုဢသၢၵ်ႈပၢၼ်ၵူၼ်းႁဝ်းၼႆႉ ယူႇဢသင်ႇၶေႇၼိုင်ႈ ယူႇတီႈဢၼ်ၼပ်ႉဢၢၼ်ႇဢမ်ႇလႆႈၼၼ်ႉၼႃႇ။ 100 ပီယွမ်း 1 ပီ 100 ပီယွမ်း 1 ပီၼႆႉ လွတ်ႈထိုင်မႃး ဢႃႇယုဢသၢၵ်ႈပၢၼ်ၵူၼ်းႁဝ်းယူႇ 10 ပီၼႆႉ ႁွင်ႉဢၼ်ႇတရႃႇဢႃႇယု ၵၢပ်ႈၵၢပ်ႈၼိုင်ႈၼႃႇ။ သမ်ႉလုၵ်ႉဢဝ် 100 ပီၼႆႉ ပေႃးပီမိူင်း 100 ပီၼႆႉ တူဝ်း 1 ပီ 100 ပီ တူဝ်း 1 ပီ ၶိုၼ်ႈထိုင်တဵင်ႈ ဢသင်ႇၶေႇၼိုင်ႈၼႆႉ ၼၼ်ႉႁွင်ႉဝႃႈ ဢႃႇယုၵၢပ်ႈၼင်ႇၵဝ်ႇ။ ၼႆႉ ဢႃႇယုၵၢပ်ႈ ၶိုၼ်ႈလူင်းသွင်ၵၢပ်ႈၼႆႉ ၼႆႉႁွင်ႉဝႃႈ ႁွင်ႉဢၼ်ႇတရႃႇၵၢပ်ႈၼႆႉ။ ဢၼ်ႇတရႃႇၵၢပ်ႈလူင် ၶိုၼ်ႈလူင်းသွင်ၵၢပ်ႈၼႆႉ ပွင်ၵၼ် 64 ၵၢပ်ႈ ၼၼ်ႉႁွင်ႉဝႃႈ ဢသင်ႇၶေႇ။ ပေႃးဝႃႈ သီႇဢသင်ႇၶေႇၼၼ်ႉႁမ်ႉ သီႇဢသင်ႇၶေႇ မႃးပဵၼ်မႁႃႇၵၢပ်ႈၵမ်ႇၽႃႇ ၼိုင်ႈလုၵ်ႈလူင်။ ทีนี้ คำว่าอสงไขยนั้นน่ะ มันยาวนานแค่ไหน มันยาวนานเมื่อครั้งที่มนุษย์เนี่ยมีอายุถึง 1 อสงไขย ยาวนานนับไม่ถ้วนนั้น อายุลดลงคราวละ 10 ปี 10 ปี 10 ปี จนในที่สุดเหลืออายุของมนุษย์เพียง 10 ปี อันนี้เรียกว่าอันตรอายุกัปของมนุษย์ จากนั้นก็มีอายุเพิ่มขึ้น เพิ่มขึ้นทีละ 100 ปี 100 ปี 100 ปีไป จนเต็ม 1 อสงไขย นี่เรียกว่าหนึ่งอันตรกัป หนึ่ง อันตรกัปนั้นเมื่อรวมกัน 60 อันตรกัปแล้ว มันจึงจะเป็นกัปของโลกที่ของเราที่เกิดขึ้นมาใบหนึ่ง มันยาวนานขนาดนั้น ၼႂ်းၵၢပ်ႈလူင်ၼၼ်ႉ ၵႃႈၼႃႈၼိုင်ႈ သတ်ႉတဝႃႇၼိုင်ႈတူဝ်တူဝ်ၼႆႉ တၢႆ ပွၵ်ႈပွင်မၼ်း တေမီးၵႃႈႁိုဝ်ၼိုင်ႈၼႆ ဢမ်ႇၸၢင်ႈႁႂ်ႈလၢတ်ႈဢဝ်ၼႃႇ တၢင်ႇတေလၢတ်ႈၼႆႉ။ ပေႃးဝႃႈ ၸၢတ်ႈပွင်တၢႆၵိူတ်ႇ တၢႆၵိူတ်ႇၼႆႉ ဢမ်ႇၸၢင်ႈႁႂ်ႈလၢတ်ႈၼႃႇ ဢမ်ႇၸၢင်ႈႁႂ်ႈလၢတ်ႈယဝ်ႉၼႆႉ။ ၵွပ်ႈပိူဝ်ႈၼႆ မၼ်းယိုၼ်းယၢဝ်းၶၢဝ်းႁိုင်ၼႃႇ ၼႆၵေႃႈ ဢၼ်ႇတရႃႇၵၢပ်ႈ 64 ၵၢပ်ႈ ပဵၼ်ဢသင်ႇၶေႇ၊ ဢသင်ႇၶေႇယ သီႇၵၢပ်ႈ မၼ်းႁႂ်ႈပဵၼ်မႃး ၵမ်ႇၽႃႇၼိုင်ႈလုၵ်ႈလုၵ်ႈ၊ ပဵၼ်မႃးၵၢပ်ႈလူင် ၵမ်ႇၽႃႇၼိုင်ႈလုၵ်ႈလုၵ်ႈ။ ในความที่สัตว์โลกทั้งหลายจะต้องมาเวียนว่ายตายเกิดในแต่ละกัปแต่ละกัปนั้น มันยาวนานแค่ไหน มันต้องตายเกิดสักกี่ชาติ จนนับไม่ถ้วน มันยาวนานเหลือเกิน แล้วเวลาตั้ง 64 อันตรกัป ถึงจะเป็นกัปที่มนุษย์จะได้เกิดขึ้นมาสักครั้งหนึ่ง อะไรทำนองนั้นน่ะ มันย่อมจะยาวนานไปยิ่งกว่านั้นอีก ၼႂ်းဢသင်ႇၶေႇယ သီႇၵၢပ်ႈၼႆႉ ပဵၼ်ႁိုဝ်ၼႃႇၼႆ ၼိုင်ႈ သမ်ႇပုတ်ႉထၵၢပ်ႈ၊ ၼိုင်ႈ သမ်ႇပုတ်ႉထၵၢပ်ႈ၊ သွင် သမ်ႇပုတ်ႉထထႃႇယိၵၢပ်ႈၼႆႉ။ သၢမ် ဝိဝတၵၢပ်ႈ၊ သီႇ ဝိဝတထႃႇယိၵၢပ်ႈၼႆႉ ၼိုင်ႈၵၢပ်ႈ ၵၢပ်ႈၼၼ်ႉ ႁွင်ႉဝႃႈ ၼိုင်ႈဢသင်ႇၶေႇ ၼိုင်ႈဢသင်ႇၶေႇ သီႇၵၢပ်ႈၼၼ်ႉ မႃးႁူမ်ႈၵၼ်ၼႆႉ ႁွင်ႉဝႃႈ ၵမ်ႇၽႃႇၼိုင်ႈလုၵ်ႈ။ ในเวลาอันยาวนานตั้ง 64 อันตรกัป มาเป็นสี่อสงไขยที่ว่านั้น เมื่อสี่อสงไขยนั้นมารวมกันแล้ว ที่หลวงพ่อพูดเป็นบาลีว่า สังวัตตะวิวัตตะกัปนั้น มันจึงจะมาเป็นโลกใบหนึ่งที่เกิดขึ้นมานี้ ၼႂ်းၵၢပ်ႈလူင် ၵၢပ်ႈလူင်သီႇၵၢပ်ႈၼႆႉ သမ်ႇဝုတ်ႉတၵၢပ်ႈၼႃႇ ၵမ်ႇၽႃႇၼႆႉ လူႉလႅဝ်ၵႂႃႇၼႃႇ ၵမ်ႇၽႃႇတိုၵ်ႉတေလူႉၼႃႇ တိုၵ်ႉတေလူႉယူႇၼၼ်ႉ တၢင်းယူႇႁိုင်မၼ်းၼႆႉ ယူႇဢၼ်ႇတရၵၢပ်ႈ ပွင်ႇမၼ်း 64 ၵၢပ်ႈ ဢသင်ႇၶေႇယၵၢပ်ႈ ၵၢပ်ႈၼိုင်ႈၼိုင်ႈၵဝ်ႇၼႆႉ တိုၵ်ႉတေလူႉယူႇၼၼ်ႉ လူႉလႅဝ်ၵႂႃႇယဝ်ႉၼၼ်ႉ လီလီငၢမ်းငၢမ်းမၼ်းၼၼ်ႉ တိုၵ်ႉလူႉလႅဝ်ၼၼ်ႉၼႃႇ မၼ်းပဵၼ်ယူႇၵၢပ်ႈၼိုင်ႈၼႆႉ လူႉလႅဝ်ၵႂႃႇ ႁူဝ်လူဝ်ႇႁႃ တင်ႈတႄႇတင်ႈၶိုၼ်ႈ ၶိုၼ်ႈမႃးၼႆႉ တိုၵ်ႉတႄႇတင်ႈၶိုၼ်ႈမႃးယဝ်ႉ တႄႇတင်ႈၶိုၼ်ႈမႃး ပႆႇမီးၽီမီးၵူၼ်းသင်ယူႇၼၼ်ႉ သမ်ႉယူႇၼႂ်းတႃႇၼၼၼ်ႉၵဝ်ႇၼႆႉ တႄႇတင်ႈၶိုၼ်ႈမႃး မႃးမီးၽီမီးၵူၼ်းၼႆႉ ယူႇသဝ်းၼၼ်ႉ တၢင်းႁိုင်မၼ်းတႃႇၼၼၼ်ႉၵဝ်ႇၼႆႉ ၼိုင်ႈ တိုၵ်ႉတေလူႉ၊ သွင် လူႉလႅဝ်ၵႂႃႇ၊ သၢမ် တႄႇတင်ႈ၊ သီႇ တင်ႈမၼ်ႈၶိုၼ်ႈမႃးၼႆႉ မီးတြႃးသီႇတူဝ်ၼႆႉၼႆႉ ႁွင်ႉဝႃႈ ၵမ်ႇၽႃႇၼိုင်ႈလုၵ်ႈလုၵ်ႈ။ ဢၼ်ၵူၼ်းႁဝ်းမီးယူႇၼႆႉ တြႃးသီႇပုၼ်ႉၼႆႉ မီးပုၼ်ႈၼိုင်ႈၵူၺ်း။ ในความยาวนานแสนยาวนานของ 64 อสงไขยนั้น มันเป็นสังวัตตกัป คือความที่มันแตกทำลายลงไปตามลำดับลำดับ จนในที่สุดแตกทำลายไปหมดนั้นอันหนึ่ง แล้วก็ความที่เมื่อมันแตกทำลายหมดไปแล้ว มันกำลังก่อตั้งขึ้นมาใหม่ เป็นวิวัตกัปนั้น ก่อตั้งขึ้นมาใหม่จนตั้งสำเร็จแล้วนั้นอีกอันหนึ่ง ทั้งสองอันนั้น แต่ละอันก็มี 64 อสงไขย 64 อสงไขยกัป เมื่อเอามารวมกันแล้วเนี่ย มันถึงจะเป็นโลกใบหนึ่ง ใบนี้ ၼႂ်းၵမ်ႇၽႃႇၼိုင်ႈလုၵ်ႈလုၵ်ႈၼၼ်ႉၼႆႉ ဢၼ်ႁဝ်းတၢႆၼႆႉ ၸၢတ်ႈပၢၼ်ႁဝ်းတေမီးၵႃႈႁိုဝ်ၼိုင်ႈ မိူဝ်ႈၼႆႉၸိုင် ဢမ်ႇၸၢင်ႈႁိုဝ်ဢၢၼ်ႇၼႃႇ။ ၽြႃးပဵၼ်ၸဝ်ႈၵေႃႈ ဢမ်ႇမေႃဢၢၼ်ႇ၊ ၽီၵေႃႉလႂ် သၢင်ၵေႃႉလႂ်ၵေႃႈ ဢမ်ႇမေႃဢၢၼ်ႇလၢတ်ႈၼႄ ၸၢတ်ႈပၢၼ်မႃးၼႆႉ ႁဝ်းတၢႆမႃး တၢႆၵိူတ်ႇ တၢႆၵိူတ်ႇမႃးၼၼ်ႉ။ ในโลกใบหนึ่งใบหนึ่งที่เกิดขึ้นมานี้นั้น เราเองเนี่ยได้ตายเกิดตายเกิดนับชาติไม่ถ้วน ไม่มีเทวดาตนใดพรหมตนใด ที่จะมาอ่านนับความตายเกิดตายเกิด ความเวียนว่ายตายเกิดของเราได้เลย มันมากมาย มันยาวนานขนาดนั้น တၢႆၵိူတ်ႇ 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 ၼမ်သေပိူၼ်ႈၼႆႉ ပဵၼ်လၢႆလၢႆၼႆႉ ၼိုင်ႈ ၼရူၵ်ႈၼႆႉ ၼရူၵ်ႈၼႆႉ တၢႆၵိူတ်ႇ တၢႆၵိူတ်ႇ ၼမ်သေပိူၼ်ႈမူတ်းမူတ်း။ 1 ဝၼ်း 1 ၼႃႇရီႇ တၢႆပဵၼ်သွင်သၢမ်ပွၵ်ႈၵေႃႈမီး၊ 1 ဝၼ်း တၢႆပဵၼ်ၵဝ်ႈပွၵ်ႈ 10 ပွၵ်ႈၵေႃႈမီး ၼႆႉ ၼရူၵ်ႈၼႆႉၼႃႇ။ ที่ตายเกิดตายเกิดมากกว่าเพื่อน คือความไปเกิดเป็นในนรก วันหนึ่งตายเกิดตายเกิดตั้งสามสี่ครั้ง ตั้งเจ็ดแปดครั้ง ตายแล้วก็เกิด ตายแล้วก็เกิดอย่างนั้น นี่ตายเกิดมากที่สุด ဢၼ်တၢႆ ၵေႇႁေ ၼရူၵ်ႈၼၼ်ႉ မီးသင်လႃႇၼႆ မီးဢသုရိၵေႇ ဢသုရိၵေႇၼႆႉၵေႃႈ 1 ဝၼ်း 1 ၶိုၼ်းတၢႆ ၵဝ်ႈပွၵ်ႈ 10 ပွၵ်ႈၵေႃႈမီးၼင်ႇၵဝ်ႇၼႆ။ 1 လိူၼ်တၢႆပဵၼ်သီႇ ႁူၵ်း ၸဵတ်းပွၵ်ႈ ၸဵတ်း ပႅတ်ႇ ၵဝ်ႈပွၵ်ႈ ၵဝ်ႈပွၵ်ႈ 10 ပွၵ်ႈၵေႃႈမီးၼင်ႇၵဝ်ႇၼႆ။ ဢသုရိၵေႇၼႆႉၵေႃႈ တၢႆၵိူတ်ႇ တၢႆၵိူတ်ႇၼမ် မိူၼ်ၸိူင်ႉၼရူၵ်ႈၼင်ႇၵဝ်ႇ။ ที่ตายเกิดน้อยกว่าสัตว์ในนรกก็มีพวกอสุรกาย ใน 1 วันนี่ตายเกิดได้เกิดเก้าครั้ง 10 ครั้ง ในเดือนหนึ่งตายเกิดเจ็ดแปดครั้ง อย่างนี้ก็มี อันนี้เป็นพวกอสุรกาย ဢၼ်တၢႆၵိူတ်ႇၵေႇႁေၼႃႇ ဢသုရိၵေႇၼႆႉ မီးသင်လႃႇၼႆ မီးပိတ်ႉတႃႇ ဢၼ်တၢႆၵိူတ်ႇၵေႇႁေၼမ်သေ ၵေႇႁေပိတ်ႉတႃႇၼၼ်ႉၼႃႇ မီးသင် မီးတိရိတ်ႉသၢၼ်ႇၼႆႉ ၼႂ်းၵႃႈဢပႃႇယသီႇၽုင်ႇမီးၼႆႉ တၢႆၵိူတ်ႇ တၢႆၵိူတ်ႇၼမ်သေ မိူင်းၵူၼ်းႁဝ်းၼႆႉလူးၵွၼ်ႇ။ ที่ตายเกิดตายเกิดน้อยกว่าอสุรกายก็คือพวกเปรตทั้งหลาย แต่ก็ยังต้องตายเกิดตายเกิดตั้งหลายครั้งในวันในเดือนในปีหนึ่ง สูงกว่าเปรตนั้นก็คือสัตว์เดรัจฉาน สัตว์เดรัจฉานนี่ก็ตายเกิดน้อยกว่าเปรต แต่ว่าในอบายภูมิทั้งสี่นั้น ความตายเกิดตายเกิดเนี่ยมีมากมีถี่กว่า ဢၼ်တၢႆၵိူတ်ႇၵေႇႁေ ဢပႃႇယသီႇၽုင်ႇမီးၼၼ်ႉၼႃႇ မီးႁႃႉ မီးၵူၼ်းၼႆႉ ဢၼ်တၢႆၵိူတ်ႇၵေႇ ၵိူတ်ႇၵေႇ ႁႅမ်ၵေႇ ၵေႇႁေၵူၼ်းႁဝ်းၼႆႉ မီးသင် မီးၽီ ဢၼ်တၢႆၵိူတ်ႇၵေႇ တၢႆၵိူတ်ႇ တၢႆၵိူတ်ႇၵေႇ တီႈၼႂ်းမိူင်းသၢင်ဢၼ်သမ်ႉၵေႇႁေၽီၼႆႉ။ ၵမ်းၼႆႉ ဢၼ်တၢႆၵိူတ်ႇ တၢႆၵိူတ်ႇၵႄႇႁေ တီႈၼႂ်းမိူင်းသၢင်ၼၼ်ႉၼႃႇ မီးသင် မီးသေႃးတႃႇပၼ်ႇၼႆႉ။ ဢၼ်တၢႆၵိူတ်ႇ တၢႆၵိူတ်ႇၵႄႇ သေႃးတႃႇပၼ်ႇ မီးသၵတႃႇၵႃႇၼႆႉ။ ဢၼ်တၢႆၵိူတ်ႇ တၢႆၵိူတ်ႇၵႄႇ သၵတႃႇၵႃႇၼႆႉ မီးဢၼႃႇၵႃႇ။ ဢၼ်တၢႆၵိူတ်ႇၵႄႇ ဢၼ်တၢႆၵိူတ်ႇ ဢမ်ႇမီးသေပွၵ်ႈၵၼ်ၼႃႇ မီးဢရႁၼ်ႇတႃႇ။ ความตายเกิด ตายเกิดที่น้อยกว่าความตายเกิดในอบายภูมิทั้งสี่ ก็คือความตายเกิดในภพของมนุษย์ แต่ความตายเกิดที่น้อยกว่าในภพของมนุษย์ คือความตายเกิดของผู้ที่เป็นเทวดา ความตายเกิดที่ตายเกิด ตายเกิดน้อยกว่าเทวดา คือความตายเกิด ตายเกิดในความเป็นพรหม ความตายเกิด ตายเกิดที่น้อยกว่าความเป็นพรหม คือความตายเกิดในความเป็นพระโสดาบัน ความตายเกิด ตายเกิดที่น้อยกว่าความเป็นพระโสดาบัน คือความเป็นพระสกิทาคามี ความตายเกิด ตายเกิดที่น้อยกว่าพระสกิทาคามี คือความตายเกิดในความเป็นพระอนาคามี ความตายเกิดหมดสิ้นไป ไม่ต้องไม่มาตายมาเกิดอีก ก็คือความเป็นพระอรหันต์ တႃႇတေပဵၼ်ဢရႁၼ်ႇၼႆႉၼႆႉ တႃႇတေပဵၼ်လွင်ႈတၢႆၵိူတ်ႇ တီႈသေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ဢရႁၼ်ႇ ဢရိယႃႇပုၵ်ႉၵူဝ်ႇ ၸဝ်ႈပႅတ်ႇၸဝ်ႈၼၼ်ႉၼႆႉ ပေႃးဝႃႈႁဝ်းႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ႁဝ်းၸင်ႇလႆႈပဵၼ်လႆႈ။ ပေႃးဝႃႈႁဝ်းႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ တႃႇတေၵႂႃႇပဵၼ်လႆႈ ပုၵ်ႉၵူဝ်ႇဢမ်ႇတၢႆဢမ်ႇၵိူတ်ႇ တီႈၼၼ်ႈ တိုၼ်းဝႃႈဢမ်ႇမီးတၢင်းမၼ်း။ ในอันที่เราจะได้มาเป็นผู้ที่มีความตายเกิด ตายเกิดน้อย เหมือนอย่างพระอริยเจ้าทั้งหลายนั้น ถ้าหากไม่มาเกิดพบพุทธศาสนา โอกาสอย่างนั้นย่อมจะไม่สามารถมีขึ้นได้ในชีวิตจิตใจของเรา แต่เมื่อได้พบพุทธศาสนาแล้ว โอกาสที่เราจะมีความตายเกิดลดน้อยลง ลดน้อยลง จนไม่ต้องตายต้องเกิดนั้น ย่อมจักมีขึ้นมาได้ ၽီၵေႃႉလႂ် သၢင်ၵေႃႉလႂ် ၵူၼ်းၵေႃႉလႂ် ၼိုင်ႈၵေႃႉယဝ်ႉၼႆႉ ပေႃးႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵ ပိၺ်ႇၺႃႇ သႃႇသၼႃႇ ဢၼ်ၼႆႉယဝ်ႉ ပေႃးၼႆၸိုင် ၽီၵေႃႉၼၼ်ႉ သၢင်ၵေႃႉၼၼ်ႉ တေလႆႈပဵၼ်ၵူၼ်းပုၵ်ႉၵူဝ်ႇ ဢၼ်ဢွၵ်ႇလွတ်ႈတၢင်းၵိူတ်ႇၵႄႇၸဵပ်းတၢႆယူႇ။ พระพรหมตนใด เทวดาตนใด มนุษย์ตนใดก็ตาม ถ้าได้มาเกิดพบศาสนา คือพระธรรมคำสอนอันถูกต้องของสมเด็จพระสัมมาสัมพุทธเจ้าแล้ว ย่อมจักสามารถทำตนเองให้พ้นจากความตายเกิด ตายเกิดไปได้เป็นลำดับลำดับ จนหมดสิ้นจากความที่จะต้องมาตายมาเกิด တႃႇတေဢွၵ်ႇပူၼ်ႉမူၼ်းလွတ်ႈတၢင်းတၢႆၵိူတ်ႇ တၢႆၵိူတ်ႇ တူင်ႇၼႆႉ တေလႆႈႁဵတ်းႁိုဝ်ၼႃႇ ႁႂ်ႈပေႃးဢွၵ်ႇပူၼ်ႉမူၼ်းလွတ်ႈမၼ်းလႆႈၼႆႉ တေလႆႈႁၼ်ထိုင်တြႃးတၢႆၵိူတ်ႇ တၢႆၵိူတ်ႇၼၼ်ႉၼင်ႇၵဝ်ႇ။ ပေႃးဝႃႈႁဝ်းဢမ်ႇႁၼ်ထိုင်တြႃးဢၼ်တၢႆၵိူတ်ႇ တၢႆၵိူတ်ႇၼၼ်ႉ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ငိူင်ႉဝဵၼ်းလွတ်ႈလႆႈ တၢႆၵိူတ်ႇ တၢႆၵိူတ်ႇၼၼ်ႉ ဢမ်ႇမီးတၢင်းတႃႇတေဢွၵ်ႇပူၼ်ႉမူၼ်းလွတ်ႈမၼ်းလႆႈ။ ทางที่จะพ้นออกจากความตายเกิดนั้นเล่า จะไปหาที่ไหน ก็ต้องไปหาในความตายเกิด ตายเกิดนั่นแหละ ถ้าไม่มีความตายเกิด ตายเกิดมาแสดงมาให้เราได้พิจารณาได้รู้ เราก็ยังไม่สามารถจะเอาตนเองให้พ้นจากความตายเกิด ပေႃးႁၼ်ထိုင်တြႃးတၢႆၵိူတ်ႇ တၢႆၵိူတ်ႇယဝ်ႉ ပေႃးၼႆၸိုင် ႁဝ်းတေႁၼ်ထိုင်တြႃးဢၼ်လႂ်ၼိုင်ႈၼႃႇ ၼႆႁၼ်ထိုင်လွင်ႈဝႃႈ ဢေႃႈ တၢႆၵိူတ်ႇ တၢႆၵိူတ်ႇၼႆႉ တုၵ်ႉၶၶၢၼ်ၸႂ် ၶၢၼ်ၸႂ်တၢင်းတၢႆၵိူတ်ႇ တၢႆၵိူတ်ႇၼႆႉ မီးသင်ထႅင်ႈၼႆ ႁၼ်ထိုင်ၼင်ႇၼႆ ႁၼ်ထိုင်တုၵ်ႉၶ။ ပေႃးႁၼ်ထိုင်တုၵ်ႉၶယဝ်ႉ ပေႃးၼႆၸိုင် မုၸ်ႉၸိတုၵမျတၺႃႇၺၢၼ်ႇ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈမၼ်းၼၼ်ႉ ၼင်ႇၵိူတ်ႇၶိုၼ်ႈမႃးလႆႈ ၼႂ်းၶၼ်ႇထႃႇၵႃႇယတူၼ်တူဝ်ႁဝ်းၼႆႉၼႆႉ။ ပေႃးႁဝ်းဢမ်ႇႁၼ်ထိုင်တၢႆၵိူတ်ႇ တၢႆၵိူတ်ႇၼႆႉပဵၼ်ဢၼိၸ်ႉၸင်ႇ တၢႆၵိူတ်ႇ တၢႆၵိူတ်ႇၼႆႉပဵၼ်တုၵ်ႉၶင်ႇယဝ်ႉ ပေႃးၼႆၸိုင် တုၵ်ႉၶယၢပ်ႇယၢၼ်ႁႅၼ်း တုၵ်ႉၶသဵတ်ႈၸႃႇတြႃးလူင်ဢၼ်ၼၼ်ႉၼႆႉ တႃႇတေၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈမၼ်းၼၼ်ႉၼႃႇ မီး။ เมื่อเราได้มาเห็นถึงความตายเกิด ตายเกิดอย่างนั้นแล้ว จนเห็นว่าความตายเกิดนี้มันเป็นทุกขัง มันเป็นความทุกข์อย่างยิ่ง ความตายเกิด ตายเกิดที่เป็นอนิจจัง ที่เป็นทุกขังนั้น เมื่อมันเกิดขึ้นมาแล้ว ถ้าเราได้รู้ซึ้งถึงความเป็นทุกข์อย่างนั้น มันก็ย่อมจะเกิดญาณที่เรียกว่ามุจจิกมัตตญาณ คือความเพียรพยายามที่จะพ้นไปเสียให้ได้จากความเป็นทุกข์อันนั้น เมื่อมีญาณอย่างนี้เกิดขึ้นแล้ว มันจึงจะมีความขยันหมั่นเพียร เรียนรู้และประพฤติปฏิบัติ เพื่อจะเอาตนเองให้พ้นจากกองทุกข์ให้จงได้ ดังนั้นจึงได้กล่าวว่า ถ้าไม่ค้นเข้าไปในความตายเกิด ไม่เห็นความตายเกิด ไม่เห็นทุกข์อันเกิดจากอนิจจังทุกขังดังที่ว่ามานี้แล้ว ย่อมจะไม่สามารถที่จะเอาตนเองดิ้นรนออกจากมันได้ ၼႂ်းတြႃးဢၼိၸ်ႉၸ ၼႂ်းတြႃးၸႃႇတိ ၸရႃႇ ပျႃႇထိ မရၼ တြႃးသီႇတူဝ်ၼၼ်ႉၼႆႉ မီးသင် မီးဢၼိၸ်ႉၸလႄႈတုၵ်ႉၶၼႆႉ။ ပေႃးႁၼ်ထိုင်ဢၼိၸ်ႉၸလႄႈတုၵ်ႉၶ တြႃးသီႇတူဝ်ၼႆႉ ပဵၼ်တုၵ်ႉယဝ်ႉ ပဵၼ်တုၵ်ႉၶလူင်ယဝ်ႉၼႆ ၸင်ႇတေၶႂ်ႈပူၼ်ႉ။ ပေႃးၶႂ်ႈပူၼ်ႉယဝ်ႉ ၸင်ႇတေႁႃတၢင်းဢၼ်ဢွၵ်ႇပူၼ်ႉမၼ်း၊ ပေႃးႁႃယဝ်ႉႁၼ် ပေႃးႁၼ်ယဝ်ႉ ၸင်ႇတေဢွၵ်ႇပူၼ်ႉၵႂႃႇလႆႈ။ ในธรรมที่เป็นความเกิดแก่เจ็บตายทั้งสี่ประการนั้น เห็นว่ามันเป็นอนิจจัง มันเปลี่ยนแปลงอยู่อย่างนี้ แล้วมันเป็นทุกขัง ถ้าเมื่อไหร่มาเห็นความเกิดแก่เจ็บตาย เป็นอนิจจัง เป็นทุกขังชัดเจนอย่างนี้ มันเป็นก้อนทุกข์อย่างนี้ ย่อมจักมีความเพียรพยายามดิ้นรนที่จะออกจากมัน นั่นแหละถึงจะเป็นจุดเริ่มต้นของการที่จะหลุดพ้นไปจากความทุกข์ တၢင်းဢွၵ်ႇပူၼ်ႉမၼ်းၼၼ်ႉ ပဵၼ်သဵၼ်ႈတၢင်းဢၼ်လႂ်ၼိုင်ႈလႃႇၼႆ ပဵၼ်သဵၼ်ႈတၢင်းသမ်ႇမႃႇတိတ်ႉထိ ႁၼ်ထိုင်ဢၼတ်ႉတႃႇၼႃႇ။ ပေႃးဝႃႈသမ်ႇမႃႇတိတ်ႉထိ ႁၼ်ထိုင်ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉ ၼႂ်းတူဝ်ၸဝ်ႈၵဝ်ႇၼႆႉ တင်းပရမတ်ႉသၽႃႇဝသၽေႃးလႄႈ တင်းဢၼတ်ႉတသၽေႃးၼႃႇ ပဵၼ်တူဝ်လဵဝ်ၵၼ်။ ပရမတ်ႉဢၼ်ဝႃႈၼၼ်ႉ မၼ်းဢမ်ႇပိၼ်ႇပႆႇပုတ်ႈလၢႆႈ ၶၢႆႉၶိုၼ်းၵႂႃႇၵႂႃႇမႃးမႃး ႁွင်ႉဝႃႈပရမတ်ႉၼႆႉ မၼ်းဢမ်ႇပဵၼ်ဢမ်ႇလူႉ ႁွင်ႉဝႃႈပရမတ်ႉၼႃႇ။ သၽႃႇဝပရမတ်ႉ ဢၼ်ဢမ်ႇပဵၼ်ဢမ်ႇပုၼ်ႈ ႁွင်ႉသၽႃႇဝပရမတ်ႉ။ ဢၼ်ပူၼ်ႉပဵၼ် ဢမ်ႇပဵၼ်ဢမ်ႇလူႉၼၼ်ႉ သမ်ႉယင်းပဵၼ်ဢၼတ်ႉတသၽေႃးၼႆႉ ၶဝ်ၸင်ႇပဵၼ်တြႃးတူဝ်လဵဝ်ၵၼ်။ ပေႃးႁဝ်းႁၼ်ထိုင်ဢၼတ်ႉတသၽေႃး တင်းႁၼ်ထိုင်ပရမတ်ႉသၽေႃးၼႆႉ ပဵၼ်လဵဝ်ၵၼ်။ ပေႃးပဵၼ်ဢၼ်လဵဝ်ၵၼ်ၼႆႉ ႁၼ်သဵၼ်ႈတၢင်းဢွၵ်ႇမူၼ်ႉ မူၼ်ႉ ဢွၵ်ႇမူၼ်ႉပူၼ်ႉလွတ်ႈတၢင်းၵိူတ်ႇၵႄႇၸဵပ်းတၢႆယူႇယဝ်ႉ။ อันทางออกจากความเวียนว่ายตายเกิดนั้น จะออกจากทางเส้นใด เมื่อเรามีสัมมาทิฏฐิเห็นถึงอนัตตา มีความเห็นถูกต้องเห็นถึงอนัตตาอย่างนั้นแล้ว คือเห็นรูปธาตุนามธาตุปรมัตถธรรมเหล่านี้เป็นอนัตตา เมื่อนั้นแล้วแหละ เราถึงจะได้พ้นจากความเวียนว่ายตายเกิด อันตัวปรมัตถ์กับตัวอนัตตานั้นมันเป็นอันเดียวกัน มันคือความจริงที่ไม่เปลี่ยนแปลง มันเป็นสิ่งที่บังคับบัญชาไม่ได้ ถือเอาเป็นเจ้าของไม่ได้ ไม่ใช่ของเรา เมื่อไหร่เราเห็นปรมัตถ์ เห็นอนัตตา เราก็เห็นถึงธรรม และเข้าถึงความสุขเย็น ၼိပ်ႉပၢၼ်ႇၵတ်းယဵၼ်ၼၼ်ႉဝႃႈၼၼ်ႉ ပဵၼ်တြႃးဢၼ်လႂ်ၼိုင်ႈလႃႇၼႆ ၼိပ်ႉပၢၼ်ႇၵတ်းယဵၼ်ၼၼ်ႉ ပဵၼ်တြႃးဢၼ်ဢွၵ်ႇလွတ်ႈဢၼိၵ်ႉၸတုၵ်ႉၶၼၼ်ႉ ႁွင်ႉၼိပ်ႉပၢၼ်ႇၵတ်းယဵၼ်။ ပေႃးဝႃႈဢွၵ်ႇပူၼ်ႉမူၼ်ႉလွတ်ႈဢၼိၵ်ႉၸတုၵ်ႉၶယဝ်ႉၼႆ ပဵၼ်ၼိပ်ႉပၢၼ်ႇ။ ပေႃးယင်းမီးယူႇၼႂ်းဢၼိၵ်ႉၸတုၵ်ႉၶၼႆႉ ႁွင်ႉဝႃႈတုၵ်ႉၶသဵတ်ႈၸႃႇ ႁွင်ႉဝႃႈလေႃးၵလေႃးၵီႇသဵင်ႈသဵင်ႈ။ นิพพานที่ว่านั้นเล่าจึงหมายความว่าอย่างไร นิพพานนั้นก็คือความที่ออกพ้นจากอนิจจังและทุกขังนั่นเอง เมื่อออกพ้นจากอนิจจังทุกขังแล้วก็ย่อมจะถึงนิพพาน ถึงอนัตตา ပႃႇလိၼၼ်ႉဝႃႈႁိုဝ်ၼႃႇ ဢၼိၵ်ႉၸင်ႇ တုၵ်ႉၶင်ႇ ၼႆႉ ၼိၵ်ႉၶမတိ ၼႆႉ ဢိတိၼႃႇတိ ၼိပ်ႉပႃႇၼမ်ႇ ၼႆႉ ၼိပ်ႉပႃႇၼမ်ႇ ၼိပ်ႉပၢၼ်ႇၵတ်းယဵၼ် ဢၼ်ဝႃႈၼၼ်ႉ ဢၼိၵ်ႉၸင်ႇ တုၵ်ႉၶင်ႇ တီႈဢၼ်ပဵၼ်လူႉ ပဵၼ်လူႉယူႇၼၼ်ႉ ၼိၵ်ႉၶမတိ ဢွၵ်ႇပူၼ်ႉမူၼ်ႉလွတ်ႈၵႂႃႇယဝ်ႉၼႆႉ တီႈဢၼ်ပဵၼ်လူႉ ပဵၼ်လူႉၼၼ်ႉ ပဵၼ်တၢင်းၶၢၼ်ၸႂ် ၼႆႉ ၼိၵ်ႉၶမတိ ဢွၵ်ႇပူၼ်ႉမူၼ်ႉလွတ်ႈၵႂႃႇယဝ်ႉၼႆႉ ၼိပ်ႉပၢၼ်ႇၼမ်ႇ ၸိုင်ႁေႃၼိပ်ႉပၢၼ်ႇ ၼိပ်ႉပၢၼ်ႇဢၼ်ၼၼ်ႉ ဢၼ်ဢွၵ်ႇပူၼ်ႉမူၼ်ႉလွတ်ႈ တင်းဢၼိၵ်ႉၸတုၵ်ႉၶတြႃးသွင်တူဝ်ၼႆႉ ၽၢတ်ႇယၢၼ်ၵၢင်ႈပူၼ်ႉၵႂႃႇ ႁွတ်ႈထိုင်တီႈၼိၵ်ႉၸသၽေႃး သုၶသၽေႃးၼၼ်ႉ မၼ်းၸိုင် ၼၼ်ႉႁွင်ႉဝႃႈၼိပ်ႉပၢၼ်ႇ။ บาลีท่านได้กล่าวไว้ว่า อนิจจัง ทุกขัง นิคคัมมติ เอเตนาติ นิพพานัง มีความหมายว่า เมื่อไหร่ก็ตามที่เราได้ข้ามพ้นซึ่งอนิจจังและทุกขังแล้ว เมื่อเราข้ามพ้นได้โดยเด็ดขาดอย่างนั้นแล้ว ก็ย่อมเข้าถึงนิพพานที่สุขเย็น ได้ถึงที่ที่เป็นนิจจัง ได้ถึงที่ที่เป็นสุขขัง သၽေႃးတြႃးတီႈၼင်ႇၼႆၼႆႉၼႆႉ ပေႃးဝႃႈႁဝ်းၵိူတ်ႇႁူပ်ႉထူပ်းၺႃး ထႃႇၼႃႇၽြႃးပဵၼ်ၸဝ်ႈၼႆႉ ႁူပ်ႉထူပ်းၺႃး ၶိင်ႇလႂ်ယၢမ်းလႂ် လိူၼ်လႂ် ပီလႂ် လိူၼ်ၼိုင်ႈၵေႃႈယဝ်ႉ ပေႃးဝႃႈႁူပ်ႉထူပ်းၺႃးပႆႇ ႁဝ်းတေဢွၵ်ႇပူၼ်ႉမူၼ်ႉလွတ်ႈမၼ်းယူႇၼႆႉ ပေႃးဝႃႈႁဝ်းပႆႇႁူပ်ႉထူပ်းၺႃးၼၼ်ႉ ထႃႇၼႃႇၽြႃးပဵၼ်ၸဝ်ႈၼၼ်ႉ ဢၼ်ၼႆႉၼႆႉ ၸိုင်တႃႇတေဢွၵ်ႇပူၼ်ႉမူၼ်ႉလွတ်ႈမၼ်းလႆႈၼႆႉ ဢမ်ႇမီးလႆႈ။ ဢၼိၵ်ႉၸင်ႇ တုၵ်ႉၶင်ႇ တြႃးလူင်ၼႆႉ လီၵူဝ်ၼႃႇ။ เพราะฉะนั้นการที่เราได้มาพบพระพุทธศาสนา พบข้อธรรมคำสอนอันถูกต้องของสมเด็จพระสัมมาสัมพุทธเจ้า พบเมื่อไหร่เราก็จะเห็นทางออกเมื่อนั้น เมื่อเราได้พบเห็นพระธรรมคำสอนของพระพุทธเจ้าแล้ว ความที่เราจะออกพ้นจากอนิจจังทุกขังอันน่ากลัวนี้ย่อมจักสามารถทำได้เมื่อนั้น ၶိုဝ်း သႃႇသၼႃႇၽြႃးပဵၼ်ၸဝ်ႈဝႃႈၼၼ်ႉ ႁဝ်းတႃႇတေႁူပ်ႉထူပ်းၺႃးၼႆႉ မၼ်းငၢႆႈငၢႆႈ မၼ်းငၢႆႈငၢႆႈ မၼ်းယၢပ်ႇၼႃႇၼႃႇၼႆႉ မႃးတၢင်းလင်မိူဝ်ႈၵႆႈၼၼ်ႉၼႆႉ ႁဝ်းႁႃးၵူႈၵေႃႉၼႆႉ ႁႂ်ႈပေႃးႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ မၼ်းႁူပ်ႉထူပ်းၺႃးလႆႈငၢႆႈငၢႆႈၼႆႉ ဢၼ်ၼႆႉမႃးႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ လႆႈမိူဝ်ႈၼႆႉ ယၢမ်းလဵဝ်ၼႆႉ ယေႃးၵီႇၶဝ် ၵူႈၵေႃႉၵူႈၵူၼ်းၼႆႉ ႁွင်ႉဝႃႈ ၵူၼ်းမီးၵုသူဝ်ႇၵၢမ်ႇပႃႇရမီႇ ဝၼ်းလင်လီၼႆႉ ၵုသူဝ်ႇၵၢမ်ႇပႃႇရမီႇ ဢၼ်ဝႃႈၼၼ်ႉ ပႃႇရမ်ႇ ၵိတ်ႉသတိ ပႃႇရမီႇယေႃးၼႆႉ ပႃႇရမ်ႇ ဢၼ်ဝႃႈၼၼ်ႉ ၽၢၵ်ႇပုၼ်ႉ ၵႃႇမေႃးၶ ၽဝေႃးၶ ဢတိတေႃးၵ ဢေႃးၶ လူင်သီႇမဵဝ်း ၵၸ်ႉသတိ ဢၢင်ႈဢဝ်ၶႃႈ ဢဝ်ပူၼ်ႉၶၢမ်ႈၵႂႃႇ။ ဢိတိၵေႃႈ မိူၼ်ၸိူင်ႉပူၼ်ႉၶၢမ်ႈၵႂႃႇ ၽၢၵ်ႇပူၼ်ႉ ၵႃႇမေႃးၶ ၽဝေႃးၶ ဢတိတေႃးၵ ဝိယေႃးၶ ၼမ်ႉလူင်သီႇမဵဝ်း ၸိူဝ်းၼၼ်ႉ ပႃႇရမီႇယေႃး ၸိုဝ်ႈမၼ်းႁွင်ႉဝႃႈ ပႃႇရမီႇ ပႃႇရမီႇလီ ဝႃႈၼၼ်။ ႁွင်ႉဝႃႈ ဢၼ်မီးတြႃး ဢဝ်ၶၢမ်ႈပူၼ်ႉ ဢေႃးၶလူင်သီႇမဵဝ်း။ บัดนี้พวกเราทั้งหลายได้มาพบแล้ว ซึ่งศาสนธรรมคำสอนของสมเด็จพระสัมมาสัมพุทธเจ้า อันนี้ก็เนื่องด้วยกุศลกรรมต่างๆ ที่เราได้ทำมาดีเพียงพอแล้ว เราจึงได้มาพบธรรมคำสอนที่ถูกต้องของสมเด็จพระสัมมาสัมพุทธเจ้า เป็นบารมีธรรม บารมีการกุศลของเรา ที่หลวงพ่อได้ยกว่าปารัง แล้วก็มีบาลียาวไปนั้น ซึ่งมีความหมายว่า กุศลผลบุญคุณความดีงามต่างๆ ที่เราทำมา จนได้มาพบพระพุทธศาสนา อันนี้แหละคือบารมี เพื่อที่จะได้ข้ามพ้นจากโอฆะทั้งสี่ กามโอฆะ ทิฏฐิโอฆะ ภวโอฆะ อวิชชาโอฆะ อะไรต่างๆ ข้ามพ้นอาสวะกิเลสทั้งหลายทั้งปวง ไม่กลับถอยคืนมาอีก นี่แหละคือบารมี ပႃႇရမီႇ ဢၼ်ဝႃႈၵေႃႈ ပဵၼ်သတ်ႉတဝႃႇ ၵူႈတူဝ်တူဝ် တေမီးဝႆႉၵူႈတူဝ်တူဝ်ၼၼ်ႉ ၼမ်ၼမ်ၵျီႇၵျီႇ မၼ်းတေမီးဝႆႉၼႆႉ။ ၵေႃႈ တႃႇတေႁူပ်ႉထူပ်းၺႃး ပႃႇရမီႇၼၼ်ႉၼႆၸိုင် ပေႃးဝႃႈဢမ်ႇၺႃး သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇၸၢင်ႈႁႂ်ႈႁူပ်ႉထူပ်းၺႃး။ ပေႃးႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ တင်းပႃႇရမီႇတဵမ်ထူၼ်ႈၼႆႉ ဝႃႈပဵၼ်ဢၼ်လဵဝ်ၵၼ်။ บารมีที่ว่าเนี่ย มีอยู่ในสัตว์ทุกตัวตน ต่างมีกันมาไว้แล้ว แต่ความที่จะพบบารมีนั้น ถ้าหากไม่พบพระพุทธศาสนา ไม่พบศาสนธรรมคำสอนของสมเด็จพระสัมมาสัมพุทธเจ้า บารมีเหล่านั้นก็ไม่สามารถจะไปพบไปค้นเอาขึ้นมาใช้ประโยชน์ได้ ၵူၼ်းမိူင်းပုတ်ႉထၽႃႇသႃႇၼႃႇ မိူင်းမၢၼ်ႈ မိူင်းထႆးၶဝ် မိူင်းတႆးၶဝ် ၵူႈတီႈတီႈၼႆႉ ဢွၼ်ၵၼ်ယၢမ်ႈလၢတ်ႈဝႃႈမႃးဝႃႈ ပေႃးပႃႇရမီႇဢမ်ႇတဵမ်ဢမ်ႇထူၼ်ႈၼႆ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ဢမ်ႇလႆႈ ဝႃႈမႃးၼင်ႇၼႆ ၸဵင်ႇၸဵင်ႇၼႆႉ။ ပႃႇရမီႇဢၼ်ဝႃႈၼၼ်ႉၼႆႉ ပေႃးဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵိူတ်ႇမိူဝ်ႈလႂ် ပႃႇရမီႇတေတဵမ်ထူၼ်ႈမိူဝ်ႈၼၼ်ႉ။ ပေႃးဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢမ်ႇပႆႇၵိူတ်ႇၼႆ ပႃႇရမီႇၼၼ်ႉ ဢမ်ႇတဵမ်ထူၼ်ႈလႆႈ။ คนในเมืองไทย เมืองลาว เมืองพม่า มักจะพากันติดเรื่องบารมี บอกว่าถ้าบารมีไม่ถึงแล้วก็ย่อมไม่สามารถจะเข้าถึงมรรคผลนิพพานได้ แต่คำว่าบารมีถึงนั้น มันหมายความว่าอย่างไร มันหมายความว่าเมื่อไหร่ได้พบศาสนธรรมคำสอน ได้รู้จักปัญญา สัมมาทิฏฐิ สัมมาสังกัปปะ เอามาประพฤติปฏิบัติขึ้นในกายในใจของตนเอง เมื่อนั้นแหละเรียกว่าบารมีเต็มพร้อม ၸႃႇၵႃႇလၢတ်ႈၼႄမႃး သၽႃႇသၽေႃးထမ်းၸဝ်ႈ တင်းသဵင်ႈတင်းလူင် ၸိူဝ်းၼႆႉၼႆၸိုင် ပေႃးဝႃႈႁဝ်းႁူပ်ႉသႃႇသၼႃႇယဝ်ႉ ပႃႇရမီႇႁဝ်းတဵမ်ထူၼ်ႈ၊ ပေႃးဢမ်ႇႁူပ်ႉသႃႇသၼႃႇၽြႃးပဵၼ်ၸဝ်ႈ ပႃႇရမီႇဢမ်ႇတဵမ်ထူၼ်ႈ။ ပႃႇရမီႇဢၼ်ဝႃႈၼၼ်ႉ ပႃႇရမီႇၼႆႉ မၼ်းမီး 10 ပိူင်ဢႃႈၼႃႈ။ 10 ပိူင်ၼႆႉ ဢၼ်သမ်ၶၼ်တီႈသုတ်းမၼ်း ဢၼ်မၼ်းႁူဝ်ၼမ်းၼႃႈမၼ်း မၼ်းပဵၼ်သင် ပဵၼ်ပိင်ႇၺႃႇပႃႇရမီႇ။ ပိင်ႇၺႃႇၼၼ်ႉ ဢဝ်ၵႂႃႇၶၢမ်ႈပူၼ်ႉ ၵႃႇမေႃးၶ ၽဝေႃးၶ တိတ်ႉထေႃးၶ ဢဝိၸေႃးၶ ဝႃႈၸိူင်ႉၼင်ႇၼႆ ႁွင်ႉဝႃႈ ပိင်ႇၺႃႇပႃႇရမီႇယဝ်ႉယဝ်ႉ။ เพราะฉะนั้นเมื่อมาถึงตรงนี้ คำว่าบารมีหรือบารมีเต็มพร้อมนั้น ก็คือความที่ได้มาพบพระพุทธศาสนา พบข้อธรรมคำสอนที่ถูกต้องของสมเด็จพระสัมมาสัมพุทธเจ้า นี่เรียกว่าบารมีเต็มพร้อม บารมีนั่นน่ะ มันมีอยู่ 10 อย่าง ดังที่พวกเราได้เคยทราบกันมา แต่ในบารมีทั้ง 10 นั้นน่ะ บารมีที่สำคัญที่สุดคือปัญญาบารมี เมื่อมีปัญญาบารมีขึ้นมานำหน้าแล้ว บารมีอื่นๆ ที่เหลือก็จะครบเต็มสมบูรณ์ขึ้นมาตามกัน ၸႃႉဢၼ်မွၵ်ႇလၢတ်ႈၼႄမႃး သၽေႃးတြႃး တင်းသဵင်ႈတင်းလူင် ၸိူဝ်းၼႆႉၼႆၸိုင် လၢတ်ႈၼႄသၽႃႇဝပိင်ႇၺႃႇ လၢႆလၢႆပိင်ႇၺႃႇတြႃးၼႆႉ ၽြႃးပဵၼ်ၸဝ်ႈဝႆႉ ပဵၼ်ၵႃႈၶၼ်ယႂ်ႇသေပိူၼ်ႈ ပဵၼ်ၸိၵ်းပဵၼ်ၸွမ် ပဵၼ်ၸိၵ်းၸွမ် ၸိၵ်းၸွမ်ၸႂ်လႄႈ ၸေႇတသိၵ်ႈ တင်းသဵင်ႈတင်းလူင်ဢႃႈၼႃႈ။ ၸႂ်တင်းသဵင်ႈတင်းလူင်ၼၼ်ႉ ပိုင်ႈပိင်ႇၺႃႇ၊ ၸေႇတသိၵ်ႈ တင်းသဵင်ႈတင်းလူင်ၼၼ်ႉ ဢိင်ပိုင်ႈပိင်ႇၺႃႇ။ ၸႂ်တင်းသဵင်ႈတင်းလူင် မီးၵႃႈႁိုဝ်ၼိုင်ႈၼႆႉ မီး 90 ယွမ်းသဵၼ်ႈၼိုင်ႈဢႃႈၼႃႈ၊ 89 သဵၼ်ႈၼႆႉ ၼႆႉဢိင်ပိုင်ႈပိင်ႇၺႃႇသဵင်ႈသဵင်ႈ။ ၸေႇတသိၵ်ႈတြႃး တင်းသဵင်ႈတင်းလူင်ႁဝ်း မီးၵႃႈႁိုဝ်ၼႆႉ မီး 52 ၼႆႉ ဢိင်ပိုင်ႈ တႃႇ 51 ၼၼ်ႉ ဢိင်ပိုင်ႈပိင်ႇၺႃႇသဵင်ႈသဵင်ႈၼႆႉ။ ပိင်ႇၺႃႇၼႆႉ ပဵၼ်ၸိၵ်းပဵၼ်ၸွမ်မၼ်း။ ၸင်ႇဝႃႈ ပိင်ႇၺႃႇၼႆႉ ၽြႃးပဵၼ်ၸဝ်ႈဝႃႈ ၵႃႈၶၼ်ယႂ်ႇၼႃႇ တီႈပိူၼ်ႈမူတ်းမူတ်းပိတ်းပိတ်းယဝ်ႉ။ ၽူႈလူႇ ၽူႈလႂ်ၽႂ်ၼိုင်ႈ ႁူပ်ႉထူပ်းၺႃးပိင်ႇၺႃႇထႃႇၼႃႇ ၽြႃးပဵၼ်ၸဝ်ႈၼႆႉၵေႃႈ မၵ်ႉၽူဝ်ႇၼိပ်ႉပၢၼ်ႇ တီႈၼႆႈ တေၵိူတ်ႇၶိုၼ်ႈမႃးၼႂ်းတူဝ်မၼ်းယဝ်ႉ။ ในบรรดาธรรมทั้งหมดทั้งปวงนั้น พระพุทธองค์ก็ได้ทรงยกย่องว่าปัญญานั้นเป็นเลิศกว่าสิ่งใดๆ เป็นยอดเป็นจอมกว่าสิ่งใดๆ เพราะว่าตัวปัญญาที่ว่านี้ ในธรรมอันได้แก่จิต 58 ดวง 59 ดวงที่ว่านั้น ก็มีปัญญานั่นแหละเป็นผู้นำ เจตสิกทั้ง 52 ดวงนั้นก็มีปัญญานั่นแหละเป็นผู้นำ จิตมี 89 ดวงนะครับ เจตสิก 52 ดวงนั้นน่ะ พึ่งปัญญานะ อาศัยปัญญานั่นแหละ ၽြႃးပဵၼ်ၸဝ်ႈဝႃႈ ပၺ်ႇၺႃႇဝႃႈတေႃး ပၺ်ႇၺႃႇဝႃႈတေႃးယံ ၵုတရဝတၼ်ႇတိ ၼႆႉ ၽြႃးပဵၼ်ၸဝ်ႈဝႃႈၼင်ႇၼႆ။ ၵႃႈပဵၼ်ၸႂ်လႄႈ ၸေႇတသိၵ်ႈ တင်းသဵင်ႈတင်းလူင်ၼၼ်ႉၼႆႉ ပေႃးမႃးဢဝ်တင်း သပ်ႉၽႃႇသပ်ႉၽေႃးၶဝ်ၼႆႉ ပႆၸွမ်းတၢင်းလင် ပိင်ႇၺႃႇထႃႇၼႃႇ သဵင်ႈသဵင်ႈၼႆႉ မိူၼ်ၼင်ႇႁိုဝ်ၼႆႉ မိူၼ်ၼင်ႇလၢဝ်ဢၼ်ပဵၼ်ၽုင်ႁူဝ်ၼိူဝ်ၵွင်းၵၢင်ႇၵၢင်ႁၢဝ် ဢၼ်ၵႂႃႇၸွမ်းတၢင်းလင်လိူၼ်သဵင်ႈသဵင်ႈ လႅင်းၶဝ်ဢၼ်လႅင်းၸွမ်းတၢင်းလင်လိူၼ်သဵင်ႈသဵင်ႈ ဢမ်ႇလႅင်းၵႂႃႇတၢင်းၼႃႈလိူၼ်လႆႈၼႆႉ ၵႃႈပဵၼ်ၸႂ် ၸေႇတသိၵ်ႈတြႃး တင်းသဵင်ႈတင်းလူင်ၼႆႉ ပိင်ႇၺႃႇၼၼ်ႉ ၵႂႃႇပိုင်ႈဢိင်ပိုင်ႈပိင်ႇၺႃႇသဵင်ႈသဵင်ႈ။ ပေႃးပိင်ႇၺႃႇၼၼ်ႉ ၵိူတ်ႇၶိုၼ်ႈမႃး လႅင်းပိင်ႇၺႃႇၼၼ်ႉ လႅင်းမိူၼ်ၼင်ႇငဝ်းလိူၼ်ၼၼ်ႉၼႆႉ ၸင်ႇဝႃႈ ပိင်ႇၺႃႇဝႃႈတေႃးယံ ၵုတရဝတၼ်ႇတိ။ พระพุทธองค์ได้ตรัสไว้ว่า ปัญญาวะโตยัง กุศลาวทันติ บรรดากุศลความดีทั้งปวงนั้น อาศัยปัญญานั่นแหละเป็นที่เกิด อันปัญญานั้นเปรียบเสมือนดวงจันทร์อันสุกสกาว บรรดาดวงดาวต่างๆ ที่เป็นบริวารของดวงจันทร์นั้น ย่อมจะติดสอยห้อยตามดวงจันทร์ไปอย่างนั้น ดังนั้นเมื่อมีปัญญาขึ้นมานำหน้าอย่างนี้แล้ว ธรรมอื่นๆ ตัวจิตตัวเจตสิกอื่นๆ เหล่านั้น มันก็จะติดสอยห้อยตามปัญญาไป ดุจเดียวกับดวงดาวที่ติดสอยห้อยตามดวงเดือนไปอย่างนั้น မၼ်းဢွၼ်ၼႃႈတြႃးတူဝ်လႂ်ၼိုင်ႈၼႃႇၼႆႉ ဢွၼ်ၼႃႈၵုသူဝ်ႇၼႃႇ။ ပေႃးမၼ်းဢွၼ်ၼႃႈၵုသူဝ်ႇၼႆႉၵေႃႈ ဝိပၢၵ်ႈၵၼ်ၼေႃႈ သမ်ႉမိူၼ်ၼၼ်ၵေႃႈၼႃႇ။ မိူၼ်ၼင်ႇမႁႃႇၵုသူဝ်ႇၼႆႉ မၼ်းမီးဢၼ်ႁဝ်းႁဵတ်းမႃး တႃႇၼ သီႇလ တင်းသဵင်ႈတင်းလူင်ဢႃႈ မီးၵုသူဝ်ႇၼႃႇ ၵုသူဝ်ႇဢၼ်ပဵၼ်ၸိၵ်းပဵၼ်ၸွမ်ပိူၼ်ႈ မီးဝႆႉမႁႃႇၵုသူဝ်ႇ ၺႃႇၼသမ်ႇပယုတ်ႉ သီႇသဵၼ်ႈၼႆႉ။ ၼႂ်းၵုသူဝ်ႇသီႇသဵၼ်ႈၼၼ်ႉ ပိင်ႇၺႃႇမႃးဢွၼ်ႁူဝ်ၼမ်းၼႃႈ တေလႆႈႁဵတ်းသၢင်ႈႁၢင်ႈပွင်ၵၢၼ်တႃႇၼ ၵၢၼ်သီႇလ။ ปัญญานี่มันไปนำหน้าที่ไหน มันไปนำหน้าตัวกุศลนะ เมื่อเวลาที่เอาปัญญาไปนำหน้ากุศลแล้ว มันก็เป็นกุศลญาณสัมปยุต คือเป็นกุศลที่ประกอบด้วยปัญญา เมื่อมีกุศลที่ประกอบด้วยปัญญาอย่างนี้แล้ว มันก็จะพาไปสู่ความสำเร็จที่เป็นกุศลต่างๆ เหล่านั้น မၼ်းႁၼ်ထိုင်ပဵၼ်ႁိုဝ်ဝႆႉလႃႇၼႆ ႁဵတ်းၵုသူဝ်ႇ ႁဵတ်းတႃႇၼ သီႇလ ၵုသူဝ်ႇၼႆ ႁၼ်ဝႃႈ ဢေႃႈ လႆႈမႃးၵိူတ်ႇပဵၼ်ၵူၼ်းၼႆႉ ဢမ်ႇႁိုင်ဢမ်ႇၼၢၼ်းသင် ပီမိူင်း 70-80 တၢႆယဝ်ႉ။ ပေႃးတၢႆယဝ်ႉ ပဵၼ်ၸေးၶူဝ်းၶွင် ဢုၵ်ႉၸႃႇၸိူဝ်းၼႆႉ ဢၼ်လႆႈၵႂႃႇၸွမ်းၵဝ်ၼၼ်ႉ မီးသင်၊ မီးဢၼ်ၵဝ်ဢဝ်ယိုၼ်ႈဢဝ်မႅင်ႇ ဢဝ်ၸႃႇၵၽေးၸွၼ်းပၼ်ပိူၼ်ႈ ပၼ်မူပၼ်မႃ ၸႃႉၵႂႃႇ ပၼ်သဵင်ႇၶႃႇရႁၢၼ်းၸဝ်ႈ ၵူၼ်းၽၢၼ်ၵူၼ်းမီး ၸႃႉၵႂႃႇ တင်းသဵင်ႈတင်းလူင် ႁဵတ်းၵၢၼ်တႃႇၼၼႆႉ တေလႆႈၵႂႃႇၸွမ်းၵဝ်ယဝ်ႉၼႆ ႁၼ်ထိုင်ၼၼ်ႉၼႆသင်။ ႁၼ်ထိုင်သီႇလၼၼ်ႉၵေႃႈ ပႃႇၼႃႇတိပၢတ်ႈ ဢတိၼ်ႇၼတႃႇၼၼႆႉ ပေႃးၵဝ်ငိူင်ႉဝႄႈမၼ်းယဝ်ႉၼႆၵေႃႈ ပႃႇၼႃႇတိပၢတ်ႈ ဢဝ်ပိူၼ်ႈတၢႆ ၵဝ်ၵေႃႈဢမ်ႇဢဝ်တၢႆယဝ်ႉၼႆၵေႃႈ တေလႆႈယူႇဢသၢၵ်ႈယိုၼ်းယိုၼ်းယၢဝ်းယၢဝ်း ၶၢဝ်းႁိုင်ယဝ်ႉၼႆ ၸႃႉၵႂႃႇၸိူဝ်းၼႆႉ ဝူၼ်ႉပွင်ႇၸႅင်ႈလႅင်းၸႂ် ၸိူင်ႉၼၼ် ႁဵတ်းၵျၢင်ႉၵမ်သိၼ်သီႇလၼႆႉ ႁွင်ႉဝႃႈ ပၺ်ႇၺႃႇဝႃႉတေႃးယမ်။ อันที่ปัญญานำหน้านั้น เมื่อเวลาที่ได้ทำทานแก่สัตว์หมูหมาเป็ดไก่วัวควาย ทำทานแก่ผู้คน ทำทานแก่พระเจ้าพระสงฆ์ทั้งหลายนั้น ก็ได้เห็นด้วยปัญญาว่าด้วยทานอันนี้เราย่อมจะได้รับผลเป็นความสุขสบายไปข้างหน้าอย่างนี้ ปัญญานำหน้าศีลนั้น ก็ได้เห็นว่าเมื่อเราได้เว้นจากการฆ่าสัตว์ลักทรัพย์เบียดเบียนผู้อื่น หรือสิ่งอื่นๆ ที่เป็นกุศลทั้งหลายแล้ว ปัญญาอันนี้มันก็จะทำให้เราได้รู้ว่าหากเราทำอย่างนี้แล้ว เราก็จะได้ความเป็นผู้มีอายุอยู่ยืนนาน ปราศจากโรคภัยไข้เจ็บต่างๆ อันนี้ก็ด้วยปัญญานำหน้าขึ้นมา ပိင်ႇၺႃႇ ပေႃးမၼ်းၼမ်းၼႃႈ ထမ်ႇမတႃႇၼႆႉ မၼ်းၼမ်းၼႃႈႁိုဝ်တႃႉၼႆႉ ဢၼ်ပဵၼ်ၵူၼ်းပဵၼ်ၽီယူႇၼႆႉ ဢသၢၵ်ႈဢမ်ႇယိုၼ်းယၢဝ်းသင်ၼႆႉၼႃႇ။ ဢမ်ႇႁိုင်ဢမ်ႇၼၢၼ်းသင်တၢႆယဝ်ႉၼႆႉ ပေႃးဝႃႈပဵၼ်သၢင်မၼ်းၼႆႉ ဢသၢၵ်ႈယူႇပဵၼ်ၵမ်ႇၽႃႇသွင်ၵမ်ႇၽႃႇသၢမ်ၵမ်ႇၽႃႇ ဢသၢၵ်ႈၵေႃႈတေလႆႈယူႇႁိုင်ၼၢၼ်းတၢႆၼႆႉ ပေႃးၼၢၼ်းတၢႆၼႆၵေႃႈ ၼၢၼ်းႁူပ်ႉထူပ်းၺႃးတၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်။ လွင်ႈတၢႆၼႆႉ ၶၢၼ်ၸႂ်ၼႃႇၼႆ ယိၼ်းဢိမ်ႇ ယိၼ်းမိုဝ်း ယိၼ်းၸၢၼ်ႈ တၢင်းၶၢၼ်ၸႂ်သေလႄႈ ဝူၼ်ႉၵွင်ႈၵေႃႈ ၶိုၼ်းၶတ်းၸႂ်ႁဵတ်းသၢင်ႈႁၢင်ႈပွင် ရူႇပဝၸရၵုသူဝ်ႇ 5 သဵၼ်ႈ ဢရူႇပဝၸရၵုသူဝ်ႇ 4 သဵၼ်ႈ ၼႂ်းၵုသူဝ်ႇ 9 သဵၼ်ႈၼၼ်ႉ ႁွင်ႉဝႃႈ ပိၺ်ႇၺႃႇဝတေႃးယံ ၵုသလဝတၼ်ႇတိ ၼင်ႇၵဝ်ႇ။ ทีนี้ปัญญาเมื่อมานำหน้าสมาธิ เมื่อปัญญามานำหน้าสมาธิประกอบกิจที่เป็นกุศล อันเป็นรูปกุศล อรูปกุศลต่างๆ แล้ว มันก็ย่อมจะได้พบกับความที่ตายช้าลงไปอีก ได้ไปเกิดในภพภูมิที่มีอายุยืนยาว ตายช้าลงไปอีกเรื่อยๆ อย่างนั้น อันที่ปัญญาได้มาพิจารณาถึงกุศลสมาธิที่ตนเองทำแล้วจักได้ผลอันเป็นผู้มีอายุยืนนานอย่างนั้น อันนี้ก็ด้วยความที่ปัญญามานำหน้า ที่ว่า ปัญญาวโตยัง กุสลาวทันติ ในด้านของสมาธิอีกอย่างหนึ่ง ပိၺ်ႇၺႃႇ ဢၼ်ၽႃႇႁွပ်ႈၸွမ်းၸႂ် လေႃးၵုတ်ႉတရႃႇ မၼ်းသမ်ႉႁူႉသင်ႁၼ်သင်လႃႇၼႆ မၼ်းႁူႉဝူၼ်ႉဝႃႈ ဢေႃႈ ၵိူတ်ႇပဵၼ်ၽီ ပဵၼ်ၵူၼ်း ပဵၼ်သၢင်ဢဝ်ၼႆ ပေႃးၵိူတ်ႇပဵၼ်တူဝ်မႃးၵေႃႈ မီးသင် မီးလွင်ႈၸဵပ်းႁေ လွင်ႈၵႄႇႁေ လွင်ႈၸဵပ်းႁေ လွင်ႈတၢႆ ပဵၼ်ၽီၵေႃႈ လႆႈၵိူတ်ႇၵႄႇၸဵပ်းတၢႆ ပဵၼ်သၢင်ၵေႃႈ လႆႈၵိူတ်ႇၵႄႇၸဵပ်းတၢႆယူႇ ဢမ်ႇလွတ်ႈတၢင်းၵိူတ်ႇၵႄႇၸဵပ်းတၢႆ။ ပေႃးဝႃႈၵဝ်လႆႈၸႂ် လေႃးၵုတ်ႉတရႃႇ မၵ်ႉၵုသူဝ်ႇ သီႇသဵၼ်ႈ ဢွၵ်ႇပူၼ်ႉမူၼ်ႈ လွတ်ႈတၢင်းၵိူတ်ႇၵႄႇၸဵပ်းတၢႆယဝ်ႉယဝ်ႉၼႆ ဝူၼ်ႉပွင်ႇၸႅင်ႈလႅင်းၸႂ်ၼင်ႇၼႆ ၵိူတ်ႇၶိုၼ်ႈမႃးၼၼ်ႉ ၼၼ်ႉႁွင်ႉဝႃႈ ပိၺ်ႇၺႃႇ ၽႃႇႁွမ်ၸွမ်းၸႂ် လေႃးၵုတ်ႉတရႃႇ။ ทีนี้ปัญญาที่มาประกอบร่วมกับใจที่เป็นโลกุตระกุศล คือกุศลที่จะพาให้พ้นโลก ปัญญาเช่นนี้มันก็ได้มาเห็นว่าอันความเกิดแก่เจ็บตายเนี่ย มันเป็นทุกข์อย่างยิ่ง มันไม่น่าดู มันไม่น่าเอา มันไม่น่าพึงพอใจ ทำอย่างไรที่จะพ้นไปจากมันเสียได้ เมื่อมีปัญญาคิดพิจารณาอย่างนี้แล้วก็เพียรพยายามเอาตนให้พ้นจากความเกิดแก่เจ็บตายไปได้เสีย อันนี้แหละคือปัญญาที่มานำหน้าโลกุตระกุศล กุศลเพื่อจะให้พ้นโลก เมื่อมีปัญญาอย่างนี้แล้ว ก็จะได้พ้นจากโลกนี้ไปสู่ที่ไม่เกิดไม่ตาย လေႃးၵုတ်ႉတရႃႇ ဢၼ်ဝႃႈၼၼ်ႉ မၼ်းပွင်ႇဝႃႈႁိုဝ်ၼိုင်ႈ လေႃးၵမ်ႇဢုတ်ႉတရိၼႆႉ လေႃးၵမ်ႇၼႆႉ တီႈဢၼ်တၢႆၵိူတ်ႇတၢႆၵိူတ်ႇ ဢုတ်ႉတရိၼႆႉ ၶၢမ်ႈပူၼ်ႉၵႂႃႇ လေႃးၵုတ်ႉတရေႃး ၸင်ႇႁွင်ႉလေႃးၵုတ်ႉတရႃႇၼႆႉ လေႃးၵုတ်ႉတရႃႇၼၼ်ႉ ဢဝ်ၶၢမ်ႈပူၼ်ႉ တီႈဢၼ်ၵိူတ်ႇၵႄႇၸဵပ်းတၢႆၼၼ်ႉ ႁွင်ႉလေႃးၵုတ်ႉတရႃႇ။ ပေႃးမၼ်းၵိူတ်ႇၵႄႇၸဵပ်းတၢႆၼၼ်ႉ မၼ်းႁွင်ႉဝႃႈ လေႃးၵီႇ လေႃးၵီႇယႃႇၼႆႉ။ လေႃးၵုတ်ႉတရႃႇ ဢၼ်ဝႃႈၼၼ်ႉ ပေႃးဝႃႈႁဝ်းႁူပ်ႉလႆႈၸႂ်မၵ်ႉမိူဝ်ႈလႂ်ၵေႃႈ မၼ်းဢဝ်ၶၢမ်ႈပူၼ်ႉမိူဝ်ႈၼၼ်ႉ၊ ပေႃးဝႃႈႁဝ်းဢမ်ႇႁူပ်ႉလႆႈၸႂ်မၵ်ႉၵေႃႈ ဢမ်ႇၸၢင်ႈတၢႆ တၢႆၶၢမ်ႈပူၼ်ႉမိူဝ်ႈလႂ် ဢမ်ႇမီး။ อันโลกุตตระ คือความพ้นโลกที่ว่านั้น มาจากคำว่า โลกัง อุตตรตีติ โลกุตตโร เมื่อใดก็ตามที่เราได้ข้ามพ้นจากความเกิดแก่เจ็บตายไปได้ นั่นเรียกว่าข้ามพ้นโลก ถ้าหากว่าเรายังข้ามไม่ได้ เราก็ต้องเวียนว่ายตายเกิดอยู่ในโลก พบความเกิดแก่เจ็บตายอยู่อย่างนี้ตลอดเวลา ပုၵ်ႉၵူဝ်ႇ ၽီၵေႃႉလႂ် သၢင်ၵေႃႉလႂ် ၵူၼ်းၵေႃႉလႂ် ယိင်းၵေႃႉလႂ် ၸၢႆးၵေႃႉလႂ် ၼိုင်ႈၵေႃႉယဝ်ႉၼႆႉ ပေႃးမၼ်းႁူပ်ႉထူပ်းၺႃးလႆႈၸႂ် လေႃးၵုတ်ႉတရႃႇ ၵုသူဝ်ႇသီႇသဵၼ်ႈ ဢၼ်ပိၺ်ႇၺႃႇၽႃႇႁွမ်ၸွမ်း မၼ်းပဵၼ်ၸိတ်ႉပဵၼ်ၸွမ်ပိူၼ်ႈၼၼ်ႉ မၼ်းၵေႃႈလႆႈဢွၵ်ႇပူၼ်ႉမူၼ်ႉလွတ်ႈတၢင်းၵိူတ်ႇၵႄႇၸဵပ်းတၢႆ ၶိင်ႇၼၼ်ႉယၢမ်းၼၼ်ႉ။ ပေႃးဝႃႈမၼ်းပႆႇလႆႈႁူပ်ႉထူပ်းၺႃးၸႂ် လေႃးၵုတ်ႉတရႃႇ ၵုသူဝ်ႇသီႇသဵၼ်ႈၼၼ်ႉ တႃႇတေဢွၵ်ႇပူၼ်ႉမူၼ်ႉလွတ်ႈတၢင်းၵိူတ်ႇၵႄႇၸဵပ်းတၢႆၼႆႉ ဢမ်ႇၸၢင်ႈၵႂႃႇတၢင်းသဵၼ်ႈလႂ်။ บุคคลผู้ใดก็ตาม จะเป็นพรหม เป็นเทวดา เป็นมนุษย์ใดๆ ก็ตาม ถ้าหากเมื่อไรได้พบกับจิตที่เป็นโลกุตตระกุศลทั้งสี่เส้นสี่ดวงนั้น เมื่อนั้นแหละเขาถึงจะพ้นจากโลกไปได้ ถ้ายังไม่พ้น ไม่พบกับจิตที่เป็นโลกุตตระกุศลทั้งสี่เส้น ก็คือใจมรรคนั่นเอง ถ้าไม่พบมรรคทั้งสี่มรรคนั่นน่ะ ความที่จะพ้นจากโลกนี้ก็ยังจะไม่เกิด เมื่อไรพบมรรคตั้งแต่มรรคที่หนึ่งขึ้นไป แล้วจนถึงมรรคทั้งสี่มรรค เขาก็ย่อมจะพ้นจากโลกนี้ไปตามลำดับลำดับ จนไม่กลับมาสู่โลกอีกต่อไป တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ဢၼ်ၼၼ်ႉၼႆႉ မႃးၼႂ်းယေႃးၵီႇႁဝ်းၶဝ် ပုၵ်ႉၵူဝ်ႇႁဝ်းၶဝ် ၵူႈၵေႃႉၵူႈၵူၼ်းၼႆႉ မႃးႁူပ်ႉထူပ်းၺႃးယၢမ်းၶၢဝ်းဢွၵ်ႇပူၼ်ႉမူၼ်ႉလွတ်ႈလႆႈယဝ်ႉၼႆႉ ႁူပ်ႉထူပ်းၺႃးယၢမ်းၶၢဝ်းဢွၵ်ႇပူၼ်ႉမူၼ်ႉလွတ်ႈလႆႈယဝ်ႉၼႆႉ တေလႆႈမီးၸႂ်ႁတ်းႁတ်းႁၢၼ်ႁၢၼ်ၼႆႉ ၶတ်းသၢင်ႈႁၢင်ႈပွင်ဢဝ် ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈလႆႈ။ ပေႃးဝႃႈမီးၸႂ်ၶတ်းသၢင်ႈႁၢင်ႈပွင် ႁဵတ်းဢဝ်ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈလႆႈၼႆႉ ပႂ်ႉဢဝ်ႁႂ်ႈမၼ်းဢွၵ်ႇပူၼ်ႉမူၼ်ႉလွတ်ႈ ၵႂႃႇၵွၼ်ႇ မၼ်းလၢႆလၢႆမႃး ဢမ်ႇပဵၼ်လႆႈ။ อันความที่จะออกพ้นจากความเวียนว่ายตายเกิดนี้ โยคีผู้ปฏิบัติทั้งหลาย บัดนี้ท่านทั้งหลายได้มาพบแล้วทางที่จะออกพ้น แต่ว่าความที่จะออกพ้นได้นั้นจะต้องมีความวิริยะอุตสาหะ มีความเพียรพยายาม ประพฤติปฏิบัติลงมือทำจริงๆ มันถึงจะสามารถออกพ้นได้ ถ้าหากไม่เพียรพยายาม รอให้โชคชะตามันมากำหนด รอให้มันมาอำนวยให้ด้วยตัวของมันเองนั้น ย่อมไม่มีทางที่จะเป็นไปได้ มีแต่ที่เราจะต้องตั้งใจวิริยะอุตสาหะทำความเพียรเอาด้วยตนเองเท่านั้น จึงจะสามารถออกพ้นจากโลกนี้ได้ တႃႇဢွၵ်ႇပူၼ်ႉမုၼ်းဝၼ်း လူၵ်ႈၵၼ်ဝႃႈၼၼ်ႉၼၼ်ႉၼႆႉ မႃးယဝ်ႉ သဵင်ႈသဵင်ႈၸဵင်ႈၸဵင်ႈလႅင်းလႅင်းယဝ်ႉၼႆႉ ၵူႈၵေႃႉၵူႈၵူၼ်း ႁႂ်ႈမီးၸႂ်ႁတ်းႁတ်းႁၢၼ်ႁၢၼ် ႁႂ်ႈလႆႈတေႃႇသူႈဢတ်ႉတႃႉၼႃႇ တေႃႇသူႈဢတ်ႉတႃႉႁႂ်ႈလႃႇၼႆႉ ဢၼ်ၸဵပ်းပူတ်ႇၼၢဝ်လွၼ်ႉဢွၼ်ႇၶႅင် ၵိူတ်ႇၶိုၼ်ႈမႃးၼႂ်းတူဝ်ၶၼ်ႇထႃႇၵႃႇယၸဝ်ႈၵဝ်ႇၼၼ်ႉ မၼ်းပဵၼ်သင် မၼ်းပဵၼ်ၽွၼ်းဢတ်ႉတႃႉၼႆႉ။ ပေႃးဢတ်ႉတႃႉဢမ်ႇမီး မၼ်းၵေႃႈဢမ်ႇမီးၼင်ႇၵဝ်ႇၼႆႉ ၼင်ႇႁိုဝ်ဢတ်ႉတႃႉပေႃးတေတူၵ်းၵႂႃႇၼၼ်ႉၼႆႉ ဢဝ်တူဝ်လႂ် တေႃႇသူႈတိုၵ်းတေႃးမၼ်းၼႃႇၼႆႉ ဢဝ်ဢၼတ်ႉတသမႃႇတိတ်ႉထိ တေႃႇသူႈတိုၵ်းတေႃးတိၵ်းတိၵ်း ပေႃးၼႆၸိုင် ပေႃးဢတ်ႉတႃႉၼႆႉ ႁၢႆလၢႆတူၵ်းၵႂႃႇယဝ်ႉၼႆႉ မၼ်းပဵၼ်ႁဵတ်ႇၵိူတ်ႇၵႄႇၸဵပ်းတၢႆလူင် ဢတ်ႉတႃႉၼၼ်ႉ ပေႃးဝႃႈႁၢႆလၢႆတူၵ်းၵႂႃႇယဝ်ႉၼႆႉ တီႈဢၼ်ဢမ်ႇၵိူတ်ႇဢမ်ႇၵႄႇဢမ်ႇၸဵပ်းဢမ်ႇတၢႆ လေႃးၵုတ်ႉတရႃႇၼိပ်ႉပၢၼ်ႇ ၼိရေႃးထသဵတ်ႈၸႃႇ တၵ်းလႆႈၵိူတ်ႇၶိုၼ်ႈမႃးတႅၼ်းသႂ်ႇလီငၢမ်းငၢမ်းယူႇ။ อันเหตุแห่งความเวียนว่ายตายเกิดของเราทั้งหลายนั่นก็คืออัตตา เพราะฉะนั้นถ้าหากเรามาเพียรพยายามมีวิริยะอุตสาหะ เพียรค้นคว้าต่อสู้เพื่อทำลายอัตตาอันเป็นต้นเหตุแห่งทุกข์นั้นให้ดับขาดสิ้นไปได้ เมื่อนั้นแหละความทุกข์ทั้งหมดที่เราได้รับนั้นน่ะ มันก็จะหมดสิ้นไป เมื่อความทุกข์ที่เป็นผลนั้นหมดสิ้นไปแล้ว เราก็จะได้ไว้เสวยความสุข อันได้แก่นิโรธะหรือนิพพานที่สุขเย็นเป็นผลขึ้นมา ทั้งหมดทั้งปวงนี้ที่มันจะเกิดขึ้นมาได้ ก็มีแต่เราจะต้องใช้ปัญญาและมีความมีวิริยะอุตสาหะ ประพฤติปฏิบัติเอาด้วยตนเองอย่างจริงๆ จังๆ เท่านั้น มันถึงจะได้ถึงที่ที่เป็นความสุขเย็นพ้นจากความเกิดแก่เจ็บตาย တႃႇတေမေႃတိုၵ်းဢတ်ႉတသၽေႃးၼႆႉ ၼႂ်းႁူပ်ႉသႃႇသၼႃႇ ၸင်ႇတေမေႃတိုၵ်း၊ ပေႃးဢမ်ႇႁူပ်ႉသႃႇသၼႃႇ ၸၢင်ႈႁိုဝ်တိုၵ်းၼႆ။ ပေႃးဢမ်ႇမေႃတိုၵ်းဢတ်ႉတသၽေႃးၼႆၵေႃႈ ၵႂႃႇပၼ်ႁႅင်းဢတ်ႉတသၽေႃးလီလီ၊ ပၼ်ႁႅင်းဢတ်ႉတသၽေႃးၼႆၵေႃႈ တင်းဝႃႈပၼ်ႁႅင်းႁႂ်ႈၵိူတ်ႇၵႄႇၸဵပ်းတၢႆ ပဵၼ်တြႃးတူဝ်လဵဝ်ၵၼ်။ ในอันที่จะต่อสู้กับอัตตานั้นน่ะ จะต้องมีปัญญาอันเฉลียวฉลาด คิดค้นหาวิธีการต่างๆ จนสามารถที่จะทำลายมันลงได้ ถ้าหากไม่มีปัญญาอันเฉลียวฉลาดไปต่อสู้กับมันแล้ว มีแต่ที่จะไปเพิ่มกำลังให้แก่อัตตา ให้มันมีกำลังมากขึ้น มากดขี่ข่มใช้เรามากขึ้นไปทุกวันทุกวัน เพราะฉะนั้นในการที่จะต่อสู้กับอัตตานั้นก็ต้องจำเป็นต้องใช้ปัญญาที่ได้กล่าวมานั้น มาประพฤติปฏิบัติอย่างจริงๆ จังๆ จึงจะสู้กับมันได้ ဢၼ်ၼႃႇမတၵ်ႉၵသၼ်ႇထရႃႇ ဢၼ်ပူၼ်ႉမႃးၶိုၼ်းပၢၼ်လင်မႃး ဢၼ်လႆႈၵိူတ်ႇၵႄႇၸဵပ်းတၢႆမႃး တင်းသဵင်ႈတင်းလူင် ႁဵတ်းသင်မၼ်းလႆႈၵိူတ်ႇၵႄႇၸဵပ်းတၢႆလႃႇၼႆ ၵွပ်ႈပိူဝ်ႈဢမ်ႇႁတ်းမီးပိင်ႇၺႃႇ တၢင်းႁူႉတၢင်းႁၼ် ၵႂႃႇတေႃႇသူႈတိုၵ်းတေႃးဢတ်ႉတသၽေႃး ၵႂႃႇမီးလႆႈ ပိင်ႇၺႃႇဢၼ်ဢမ်ႇၸႂ်ႈ ပိင်ႇၺႃႇဢၼ်ဢမ်ႇမၢၼ်ႇဢမ်ႇၵၢၼ်ၼႃႇ ပိင်ႇမိတ်ႉသႃႇတိတ်ႉထိ ၸွႆႈထႅမ်ပၼ်ႁႅင်းဢတ်ႉတသၽေႃးတိၵ်းတိၵ်းတႄႉ ၸင်ႇဝႃႈတၢႆၵိူတ်ႇတၢႆၵိူတ်ႇၼႆႉ ဢၢၼ်ႇၸၢတ်ႈမၼ်းမႃးၼမ်ၼႃႇ ပေႃးဢမ်ႇယဝ်ႉလႆႈယဝ်ႉ။ ในอันที่จะได้ค้นพบวิธีการต่อสู้กับอัตตานั้น เพราะว่าชาติภพอนมตะสังสาระที่เราได้ตายเกิดตายเกิดมานั้น เราไม่เคยได้พบเลยวิธีที่จะต่อสู้กับอัตตาอย่างนี้ ไปพบแต่วิธีที่จะไปเพิ่มกำลังให้แก่อัตตา ให้อัตตามันมีกำลังมากขึ้นมากขึ้น เท่านั้นเอง มันจึงต้องมาทุกข์มาเวียนว่ายตายเกิดอย่างนี้อยู่ร่ำไป ต่อเมื่อใดเราได้มาพบทางแห่งปัญญาที่จะมาต่อสู้กับอัตตาอันนี้อย่างถูกต้องอย่างนี้แล้วนั่นแหละ ความหลุดพ้นของเรามันจึงจะเกิดขึ้นมา ၵူႈၵေႃႉၵူႈၵူၼ်း ၼင်ႇႁိုဝ်ႁဵတ်ႇႁႂ်ႈၵိူတ်ႇၵႄႇၸဵပ်းတၢႆ ဢတ်ႉတၼႆႉ တေၶၢတ်ႇပိတ်းတူၵ်းၵႂႃႇၼၼ်ႉ ႁတ်းႁတ်းႁၢၼ်ႁၢၼ်သေလႄႈ ဢွၼ်ၵၼ်မေႃဢဝ်သမ်ႇမႃႇတိတ်ႉထိ တူၺ်းသႂ်ႇၵႃႈတီႈရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉသၽေႃး ပဵၼ်ဢၼတ်ႉတ။ ဢွၼ်ၵၼ်မေႃဢဝ်သမ်ႇမႃႇသင်ႇၵပ်ႉပသေ ဝူၼ်ႉဝႃႈ ၸဵပ်းၸႅၼ်ႇတူင်ႉတွတ်ႇၼဵတ်းသၢၼ်ႇ ၵိူတ်ႇၶိုၼ်ႈမႃးၼႂ်းၶၼ်ႇထႃႇၵႃႇယၸဝ်ႈၵဝ်ႇၼႆႉ မၼ်းပဵၼ်ဢၼတ်ႉတသၽေႃး ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ႁႂ်ႈမေႃဢဝ်ၼႆၼႆႉသေ ႁဵတ်းၵႂႃႇ ႁတ်းႁတ်းႁၢၼ်ႁၢၼ် ႁင်းၽႂ်မၼ်း ၵူႈၵေႃႉၵူႈၵူၼ်း။ ดังนั้นโยคีทั้งหลาย ที่ท่านทั้งหลายจะพ้นจากเหตุเกิดแก่เจ็บตายคืออัตตานั้น ก็มีแต่ที่จะเอาปัญญาสัมมาทิฏฐิสัมมาสังกัปปะมาพิจารณาเข้าไปในรูปนามกายใจ รูปธาตุนามธาตุปรมัตถธรรมนี้ จนเห็นความเจ็บปวดเต้นตอดเหน็บซ่าน ความรู้สึกต่างๆ นั้นว่ามันเป็นอนัตตา เมื่อเห็นมันเป็นอนัตตาชัดเจนอย่างนั้นแล้ว ท่านก็ย่อมจะเดินไปบนเส้นทางที่จะพ้นไปจากความเกิดแก่เจ็บตาย เมื่อประพฤติปฏิบัติไปถึงที่สุดแล้ว ท่านก็จะได้พ้นจากความเกิดแก่เจ็บตาย มีทางเส้นนี้เส้นเดียวเท่านั้น ธรรมบรรยายสำหรับเช้าวันนี้ก็ขอยุติลงเพียงเท่านี้ ပေႃးထတ်းသၢင်ၸဵတ်းသိပ်းတြႃး ၵမ်ၸူးၼႆႉ ႁဵတ်းသွင်ၸုမ်းမၼ်းၼေႃႈ ႁဵတ်းသၢမ်ၸုမ်းဢႃႈ။ တေႁဵတ်းသီႇၸုမ်းၼႆႁႃႉ ၵူၼ်းၼမ်ၼႆႁႃႉ။ သီႇၸုမ်းဢႃႈ။ ၵႃႈတီႈပေႃႈဝုၼ်ၸုမ်းၼိုင်ႈ တီႈမႄႈၶၢဝ်သုၸရီႇၸုမ်း မႄႈၶၢဝ်ဝိမလႃႇၸုမ်းၼိုင်ႈ။ ဢေႃႈ သၢမ်ၸုမ်းဢႃႈၼေႃႈ။ သၢမ်ၸုမ်း။ သၢမ်ၸုမ်းဢႃႈၼေႃႈ။ ဢဝ်ပေႃးၸဝ်ႈယႃႇၸိင်ႇမႃးၵေႃႈ တေဢဝ်တီႈၸဝ်ႈယႃႇၸိင်ႇထႅင်ႈၸုမ်းၼႆႉ ပဵၼ်သီႇၸုမ်းဢႃႈ။ ၸုမ်းၸဝ်ႈယဝ်ႉ။ ဢေႃႈ ၵေႃႈၵႃႈၸႅတ်ႈတီႈႁဝ်းၵေႃႈၵႂႃႇ ပႆဢဝ်ၵႂႃႇ လႃႇ။ တီႈႁဝ်းလႆႈပႆဢဝ်ၵႂႃႇယူႇ။ ပႆဢဝ်ၵႂႃႇၶႃႈ။ ၵေႃႈဢမ်ႇၸႂ်ႈ ဢမ်ႇဝႃႈၶႃႈ မၼ်းတၵႃႇဢၼ်ၶဝ်ၼႆႉ ၶဝ်ယၢမ်ႈၼင်ႈတြႃးမႃးၵမ်ႈၼမ်ဢေႃႈ။ မၢင်ၵေႃႉၼႆႉ မႃးၼင်ႈ 2 ဝၼ်းၼႆႉ တြႃးၶဝ်ပေႃးၶႂ်ႈပေႃႇ၊ မၢင်ၵေႃႉလႆႈပေႃႇမႃးယဝ်ႉၵေႃႈ ဢမ်ႇမီးၽူႈၸႅတ်ႈပၼ်ၼႆၵေႃႈမီးဢေႃႈ။ ဢဝ်ဢၼ်မႂ်ႇၵႂႃႇ ဢဝ် ဢဝ်ဢၼ်ၶဝ်တြႃးၶဝ်ၶိုၼ်ႈၼၼ်ႉလီႁႃႉယဝ်ႉ။ ဢၼ်မႂ်ႇ။ ဢၼ်မႂ်ႇႁႃႉ။ ဢၼ်မႂ်ႇမၼ်းၼႆႉ ပွင်ႇၼႃႈၵၢၼ်တႃငၢၼ်းၼၼ်ႉ။ ဢေႃႈ မၼ်းယူႇႁႂ်ႈပွင်ႇၼႃႈၵၢၼ်တႃငၢၼ်းၼၼ်ႉ။ ဢေႃႈ ဢၼ်ၵဝ်ႇၼၼ်ႉ မၼ်းတႃၵၢၼ်တႃငၢၼ်း မၼ်းႁူႉမၼ်းပွင်ႇဢဝ်လူး။ ဢေႃႈၶႃႈ พ่อบอกว่าให้เอาโยคีใหม่ไปสอบกับหลวงพ่อ พ่อจะได้ชี้แนะ ให้ได้เข้าใจ โยคีเก่า โยคีที่เคยรู้วิธีแล้ว ไม่ต้องไปสอบกับท่านยาจิงหรืออาจารย์อื่นๆ เนาะ หลวงพ่อจะได้ชี้แนะโยคีใหม่ แบ่งเป็นสี่กลุ่ม สี่กลุ่ม ถ้าท่านยาจิงมานะ ถ้าท่านยาจิงไม่มาก็สามกลุ่ม ၵူၼ်းၸၢႆးမီးၵေႃႉၼိုင်ႈၼေႃႈ။ ၵူၼ်းၸၢႆးမီးၵေႃႉသွင်ၵေႃႉ တႃႇၵေႃႉၵၢင်ၶမ်ႈၵၼ်မႃး မႃးၵၢင်ဝၼ်းလႆႈမႃး။ ၵူၼ်းၸၢႆးၼႆႉ ၶဝ်ဝႃႈၶဝ်ပဵၼ်ၵူၼ်းၸၢႆး ၶဝ်မီးမႃႇၼၵူၼ်းၸၢႆး။ ၶဝ်ၵူၼ်းၸၢႆးၼႆႉ မႃးတၢႆၵိူတ်ႇ တၢႆၵိူတ်ႇယဝ်ႉယူႇ။ หลวงพ่อว่าผู้ชายเนี่ย เขามีมานะความถือตัวถือดีว่าฉันเป็นผู้ชาย หลวงพ่อว่าผู้ชายนี่จะไม่ตายไม่เกิดแล้วมั้ง หลวงพ่อว่าอย่างนี้ ถึงมีแต่ผู้หญิงเยอะแยะ มีผู้ชายอยู่คนเดียวสองคน မိူဝ်ႈပၢၼ်ပုတ်ႉထၸဝ်ႈႁဝ်းၼၼ်ႉၼႆႉ ၵူၼ်းၸၢႆးၼႆႉ ၵႂႃႇဢပႃႇယသီႇပုင်ႇ မီးၼမ်မီးၼၢင်းယိင်းၼႆႉၼႃႇ။ ၼၢင်းယိင်းၼႆႉ သမ်ႉၵႂႃႇမိူင်းၽီၼႆႉ သမ်ႉၼမ်မီးၽူႈၸၢႆး။ เมื่อสมัยของพุทธองค์นั้น ผู้ชายเนี่ยไปอบายภูมิทั้งสี่มากกว่าผู้หญิง ผู้หญิงเนี่ยไปเกิดเป็นนางฟ้ามากกว่า เป็นเทวดาเป็นนางฟ้ามากกว่า ၶုၼ်ၽီၼိုင်ႈၸဝ်ႈၼိုင်ႈၸဝ်ႈ ၼၢင်းၽီမီး 500 ၼၼ်ႉၼႃႇ တင်းၼမ်မၼ်းၼၼ်ႉ ၵႂႃႇၵၼ်ၵႃႈၼၼ်ႉၼၼ်ႉၼႃႇ။ ၼႂ်းဢပႃႇယၽူမ်ႇမိ သမ်ႉပေႃးၼၢင်းဢပႃႇယၽူမ်ႇမိၶဝ်ၼႆႉ မီးတူဝ်ၼိုင်ႈ မီးတူဝ်ၼိုင်ႈၼႆႉ တူဝ်ပေႃႈၼႆႉ သမ်ႉမီးယူႇ 400-500 ၸိူင်ႉၼၼ်။ ในเมืองสวรรค์นั้น เทพบุตรหนึ่งองค์เนี่ย จะมีเทพธิดาตั้ง 500 นาง 500 องค์เนาะ ในทางกลับกันในอบายภูมิเนี่ย นางผีนางสัตว์ที่อยู่ในอบายหนึ่งตัวเนี่ย จะมีตัวผู้ตั้ง 500 หรือมากกว่านั้น ว่าอย่างนี้ မၼ်းၵႂႃႇၵၼ်ၵႃႈၼၼ်ႉ လီၵူဝ်ၼႃႇ။ ၵူၼ်းၸၢႆးၼႆႉ ၶဝ်မီးမႃႇၼ။ ၵမ်းၼိုင်ႈ ၶဝ်ဝႃႈပဵၼ်ၽူႈႁႃလဵင်ႉၼႃႈႁိူၼ်းတႃယေးၼႆႉ ၵၢၼ်ငၢၼ်းၶဝ် ပရိပေႃးထၶဝ်ၼမ်ၼႃႇ ဢဝ်ၵၢၼ်ငၢၼ်းဢဝ်ငိုၼ်းႁဵတ်းၵၢၼ် ႁဵတ်းၼႃႈတီႈၶဝ်။ ผู้ชายเนี่ย คิดว่าตัวเองเป็นผู้นำ เพราะว่าเป็นผู้ทำมาหากินเลี้ยงครอบครัวนะ อันนี้ก็เป็นความถือตัวของผู้ชายอีกอย่างหนึ่ง มานะของผู้ชายอีกอย่างหนึ่ง ၵမ်းၼိုင်ႈ ၶဝ်ပဵၼ် သတ်ႉသတ်ႉတတိတ်ႉထိၼႆႉ ၵူၼ်းၸၢႆးတၢႆပဵၼ်ၵူၼ်းၸၢႆး ၵူႈထုပ်ႉၸၢတ်ႈထုပ်ႉၸၢတ်ႈၼႆႉၼႃႇ ၶဝ်ဝႃႈပဵၼ်ၼႆႉ သတ်ႉတတိတ်ႉထိၼႆႉ။ ပေႃးတၢႆပဵၼ်ၵူၼ်း ၸၢတ်ႈတီႈမႃး ၶဝ်ၶိုၼ်းပဵၼ်ၵူၼ်းၸၢႆး ၸၢတ်ႈၼႃႈပၢၼ်လိုၼ်း ၶဝ်ပဵၼ်ၵူၼ်းၸၢႆးယူႇ ၶဝ်ပဵၼ်သတ်ႉတတိတ်ႉထိၼၼ်ႉၼႃႇ ၼႆႉဢၼ်ၼိုင်ႈ။ ၵမ်းၼိုင်ႈ ၶဝ်ဝႃႈ ပေႃးတၢႆၵေႃႈယဝ်ႉယဝ်ႉ ပဵၼ်သင်ၼႆ ဢုၸိတတိတ်ႉထိၵေႃႈမီး တိတ်ႉထိသွင်တူဝ်။ ผู้ชายเนี่ยยังมีความถือตัวถือดีอีกสองอย่าง อย่างหนึ่งคือสัตตตทิฏฐิ ความเห็นว่า ความที่เราเป็นผู้ชายอย่างนี้เนี่ย ตายเมื่อไหร่เราก็จะได้ไปเกิดเป็นผู้ชายอยู่อย่างนี้แหละ นี่เป็นสัสสตทิฏฐิ คิดว่าเราจะต้องเป็นอย่างนี้อยู่ทุกภพทุกชาติ อันหนึ่ง อีกอันหนึ่ง อุจเฉททิฏฐิ มีความพวกผู้ชายทั้งหลายคิดว่า เอ้ย ตายแล้วก็สูญ บาปบุญไม่มี อยากทำอะไรก็ทำ อย่างนี้ เมื่อมีความเห็นผิดทั้งสองอย่างนี้ เลยถือตัวถือดีอยู่อย่างนั้น สำคัญผิดอยู่อย่างนั้น ပ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးဝႃႈ ၸဝ်ႈဢႃႇၼၼ်ႇတႃႇၼႆႉၼႆႉ ၸဝ်ႈဢႃႇၼၼ်ႇတႃႇၼႆႉ လႆႈပဵၼ်မႄႈယိင်းမႃးၼႆႉ 16 ၸၢတ်ႈၼႆႉၼႃႇ ပၢင်ႇပဵၼ်ပႃႇရမီႇ 100,000 ၵမ်ႇၽႃႇၼၼ်ႉၼႃႇ ပဵၼ်မႄႈယိင်းမႃး 16 ၸၢတ်ႈၼႆႉ။ ၵူၼ်းၸၢႆးဢမ်ႇပဵၼ်မႄႈယိင်းဢမ်ႇမီး၊ မႄႈယိင်းဢမ်ႇပဵၼ်ၵူၼ်းၸၢႆးၵေႃႈဢမ်ႇမီး။ ၼႂ်းလေႃးၵႃႉၼႆႉ ၽႂ်ၶႂ်ႈပဵၼ်လႄႈပဵၼ် ၵႃႈၸႂ်ဝိၺိၺ်ႇၼၼ်ႉဝႃႈၼၼ်ႉ မၼ်းႁူပ်ႉထူပ်းၺႃးၼႆၵေႃႈ မၼ်းပဵၼ်ဢၼ်ၼၼ်ႉ။ เมื่อครั้งพระพุทธกาลนั้น ท่านพระอานนท์เนี่ย พระพุทธเจ้าก็เคยบอกไว้ว่า พระอานนท์เนี่ยเคยเป็นผู้หญิงมาตั้ง 16 ชาติ ในชาติที่บำเพ็ญบารมี 1 อสงไขยนั่นน่ะ ท่านได้เป็นผู้หญิงมาถึง 16 ชาติ จิตที่ว่านี้เนี่ย มันไม่เลือกว่ามันจะไปเป็นหญิงเป็นชาย มันพบหญิงมันก็เกิดเป็นหญิง มันพบชายก็เกิดเป็นชาย มันไม่เลือก ดังนั้นโอกาสที่ผู้ชายจะเป็นผู้หญิง ผู้หญิงจะเป็นผู้ชายเนี่ย มันเป็นเรื่องธรรมดา မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးၼၢင်းယိင်းၵေႃႉၼိုင်ႈၼႆႉ ယူႇမိူင်းၵပ်ႉပီႇလဝႃႇၼၼ်ႉၼႃႇ၊ ယူႇၼႂ်းမိူင်းၵပ်ႉပီႇလဝႃႇၼၼ်ႉၼႆႉ ၵူဝ်းၵႂႃႇရႁၢၼ်းၸဝ်ႈသွင်ပႃး လွင်းသွမ်ႈလွင်းပၢၼ်းၵူၼ်းၼႆႉ မၼ်းလွင်းသွမ်ႈလွင်းပၢၼ်းၼႆႉ မၼ်းမီးၸႂ်ၸိူင်ႉႁိုဝ်ၼႃႇ ယိၼ်းမိုဝ်းၽဝၼၢင်းယိင်း ယိၼ်းၸၢၼ်ႈၽဝၼၢင်းယိင်းၼႃႇယဝ်ႉ။ ပေႃးၵဝ်ပူၼ်ႉၽဝၼၢင်းယိင်းၵေႃႈ ၵဝ်ပေႃးယဝ်ႉ ၵဝ်ပႆႇလူႇသင် မၵ်ႉၽူဝ်ႇၼိပ်ႉပၢၼ်ႇၵေႃႈ ပႆႇဢဝ်ယဝ်ႉၼႆ လွင်းသွမ်ႈရႁၢၼ်းသွင်ပႃး ၵူၼ်းလႂ်ၵူၼ်းလႂ်ၼၼ်ႉ။ ในครั้งพุทธกาลนั้นมีสตรีผู้หนึ่ง มีความเคารพบูชาพระสงฆ์สองรูป ได้ใส่บาตรทำบุญแก่พระอริยสงฆ์ทั้งสองรูปนั้นอยู่เป็นประจำ ဝႃႈမၼ်းတၢႆမႃး မိူဝ်းပဵၼ်ၶုၼ်ၽီ ယူႇၼႂ်းမိူင်းၽီပုၼ်ႉၼၼ်ႉ တၢႆမိူဝ်းပဵၼ်ၶုၼ်ၽီ ၼႂ်းမိူင်းၽီပုၼ်ႉ။ ရႁၢၼ်းသွင်ပႃး ဢၼ်မၼ်းလွင်းသွမ်ႈ မၼ်းသမ်ႉတၢႆမိူဝ်းပဵၼ်ၽီၵႃႈၸၢတ်ႈၼႆႉၼႃႇ။ ทีนี้เมื่อนางได้ทำบุญใส่บาตรเป็นประจำอย่างนั้น เมื่อถึงเวลาที่ตายลงก็ได้ไปเกิดเป็นเทวดาอยู่บนสวรรค์ พระทั้งสองรูปนั้นก็ไปเกิดอยู่ในเมืองเทวดาเช่นกัน อันผู้หญิงนั้นไปเกิดเป็นขุนผีก็คือไปเป็นเทวดาผู้ชายเนาะ อยู่บนสวรรค์ မိူဝ်းပဵၼ်ၽီ လုၵ်ႈယၢၵ်ႈပိူၼ်ႈႁေ ပျႃးၸၢတ်ႈႁေ ႁဵတ်းၵူၼ်းပျေႃႇၵူၼ်းမူၼ်ႈပိူၼ်ႈ ၼႂ်းပၢင်ၸၢတ်ႈပၢင်သႅင် ၵူၼ်းပျၢၵ်ႈၵူၼ်းလူႉၼႆႉ ၵူၼ်းလူႉၵူၼ်းလႅဝ်ၼႆႉ ၵူၼ်းႁႂ်ႈပိူၼ်ႈႁုၼ်ႉပိူၼ်ႈၵူဝ်ၼၼ်ႉၼႃႇ ပဵၼ်ၽီလူးၵၼ်ႇတပႃႉ ၸိူင်ႉၼၼ်ၼႆႉ ၼၢင်းၽီၵေႃႉဢၼ်လႆႈလွင်းသွမ်ႈၶဝ်ၼႆႉဝႃႈ ဢူဝ်ႈ ရႁၢၼ်းၸဝ်ႈသွင်ပႃးၼႆႉ ၸဝ်ႈၶဝ်ပဵၼ်ၵဝ်ၶႃႈ ၵူဝ်းၵႂၢႆႇပိုင်ႈဢိင် ၶိူဝ်းမိူဝ်ႈၵူႈပွၵ်ႈမိူဝ်ႈၸၢတ်ႈၵွၼ်ႇၼၼ်ႉႁိုဝ်ၼႆ ၶိူဝ်းၼႆႉ ပဵၼ်ရႁၢၼ်းသွင်ပႃး ၼႆ ၼၢင်းၽီဝႃႈၼႆၶႃႈၼႃႇ။ ပေႃးၼၢင်းၽီဝႃႈၼႆ ႁင်းၶႃ ၶႃဢွၼ်ၵၼ်ၵူဝ်ၼႃႇ တူၵ်းၸႂ် ယိၼ်းမိုဝ်းယိၼ်းၸၢၼ်ႈၼႃႇ ဢွၼ်ၵၼ်ၵျၢင်ႉတြႃးၼႂ်းမိူင်းၽီၼၼ်ႉၼႆႉ တၢႆမိူဝ်းပဵၼ်ၶုၼ်သၢင်ၼင်ႇၵၼ် တင်းသွင်ၵေႃႉ ယၢမ်းၼၼ်ႉၼႃႇ။ ทีนี้พระสองรูปที่ตายไปเกิดเป็นเทวดาเนี่ย เป็นเทวดาที่ไปฟ้อนรำไปทำอะไรต่างๆ ที่เป็นเรื่องให้ความบันเทิงแก่ผู้อื่น แล้วทีนี้นางที่ใส่บาตรทำบุญแล้วไปเกิดเป็นเทวดานั้นมาเห็นก็ว่า โอ้ เนี่ย ท่านสององค์ สองท่านเนี่ย เมื่อก่อนก็เป็นพระ แล้วเราก็ได้ใส่บาตรท่าน พอเทวดาสองตนนั้นได้ยินอย่างนั้นก็เกิดความละอายแก่ใจ เกิดสังเวชรู้สึกตัวขึ้นมา ก็เลยบำเพ็ญธรรมอยู่บนชั้นสวรรค์นั้น พอตายแล้วก็ได้ไปเกิดเป็นพรหมทั้งสอง ၸင်ႇဝႃႈ ဝိၺိၺ်ႇထၢၼ်ႇ ဝိၺိၺ်ႇၸႂ် ၸႂ် ၸႂ်ပတိသၼ်ႇထေႇၼၼ်ႉၼႃႇ ဝိၺိၺ်ႇၼၼ်ႉဝႃႈၼၼ်ႉ ၸင်ႇပဵၼ်ဝိပၢၵ်ႈဢႃႇၼႃႇ ဝိပၢၵ်ႈဝိၺိၺ်ႇ ဝိပၢၵ်ႈဝိၺိၺ်ႇၼႆႉ မီးဝႆႉ ၸႂ်ပတိသၼ်ႇထေႇ ၸႂ်တၢႆ ၸႂ်ၽဝၢၼ်ႇ ပဵၼ်လဵဝ်ၵၼ်ၼႃႇ။ ၸႂ်တၢႆၵေႃႈပဵၼ်မၼ်း ဢဝ်တေႇသၼ်ႇထေႇၵေႃႈပဵၼ်မၼ်း ဢဝ်တင်ႈမၼ်း မိူၼ်ႁဝ်းယၢမ်းလဵဝ်ၼႆႉ ၵိူတ်ႇလပ်း ၵိူတ်ႇလပ်း ဝၼ်းၼွၼ်းၶိုၼ်းၶိုၼ်း ဢဝ်ပဵၼ်မၼ်းၼၼ်ႉၼႃႇ ႁဝ်းၽဝၢၼ်ႇၼႆႉ ၼႂ်းၸႂ်သၢမ်သဵၼ်ႈ ၸႂ်ပတိသၼ်ႇ ၸႂ်တၢႆ ၸႂ်ပတိသၼ်ႇထေႇ ၸႂ်ၽဝၢၼ်ႇ ၸႂ်သၢမ်သဵၼ်ႈၼႆႉၼႆႉ ပေႃးမၼ်းၵႂႃႇႁူပ်ႉထူပ်းၺႃး မိူဝ်ႈႁဝ်းတၢႆၼၼ်ႉၼႃႇ ၵႂႃႇႁူပ်ႉထူပ်းၺႃးၵႆႇၵေႃႈပဵၼ်ၵႆႇၼႃႇ၊ ၵႂႃႇႁူပ်ႉထူပ်းၺႃးမူၵေႃႈပဵၼ်မူ၊ ထူပ်းၺႃးမႃၵေႃႈပဵၼ်မႃ၊ ၵႂႃႇႁူပ်ႉထူပ်းၺႃးၵူၼ်းၼႆႉၵေႃႈပဵၼ်ၵူၼ်း၊ ၵႂႃႇႁူပ်ႉထူပ်းၺႃးၽီၵေႃႈပဵၼ်ၽီၼႆႉ ႁူပ်ႉထူပ်းၺႃးလႂ် မၼ်းပဵၼ်ဢၼ်ၼၼ်ႉၼႃႇ ၸႂ်ဝိၺိၺ်ႇဢၼ်ၼၼ်ႉၼႆႉ မၼ်းလီၵူဝ်ၼႃႇႁႂ်ႈပိူၼ်ႈ။ วิญญาณใจของเราเมื่อถึงเวลาที่มันตายไปแล้วนั่นน่ะ จิตที่ตายกับจิตที่ปฏิสนธิกับจิตที่เข้าอยู่ในภวังค์ คือความสืบต่อแห่งความเกิดแก่เจ็บตายนั้น ถ้าหากว่ามันเกิดขึ้นมาแล้ว มันไปพบกับเทวดามันก็เป็นเทวดา พบกับคนก็เป็นคน พบกับสัตว์ก็เป็นสัตว์ พบกับพรหมก็เป็นพรหมอย่างนั้น อันนี้มันแล้วแต่บุญแต่กรรมที่สร้าง มันจะส่งให้เป็นไป ပေႃးၶႂ်ႈႁူႉတီႈႁူႉငၢႆႈမၼ်းၼႃႇ ႁဝ်းလပ်းတႃလွမ်တူၺ်းမႃၼႆႉၼႃႇ၊ လပ်းတႃလွမ်တူၺ်းမႃ၊ ပေႃးလပ်းတႃလွမ်တူၺ်းမႃ ပုင်ႇၸၢမ်ႇႁၢင်ႈၽၢင်မႃၼႆႉ ပဵၼ်ႁိုဝ်ဝႃႈ လႆႈၵိူတ်ႇၶိုၼ်ႈမႃးၼႂ်းတႃႁဝ်းၼႆႉၼႃႇ၊ လႆႈၵိူတ်ႇၶိုၼ်ႈမႃးၼႂ်းတႃ။ မၼ်းႁွင်ႉဝႃႈ ၸႂ်ဝိၺိၺ်ႇ ႁူပ်ႉထူပ်းၺႃးၵၼ်တင်းမႃၼႆႉ။ ပေႃးပဵၼ်သင် မၼ်းၶၢတ်ႇၸႂ်ၼႆႉ ၶၢတ်ႇတၢႆၵႂႃႇ မိူဝ်ႈၼၼ်ႉၼႆႉ မၼ်းၵႂႃႇပဵၼ်မႃၵူၺ်း။ เราอยากเห็นว่า จิตที่มันจะเห็นขึ้นมาในจิตนั้นเป็นอย่างไร ให้เราลองมองดูหมา พอเห็นหมาแล้วก็หลับตา ภาพหมานั้นมันจะปรากฏขึ้นมาในตาใจของเรา เมื่อเวลาที่เราจะตายลงไป มีภาพหมาอย่างนั้นเกิดขึ้น นั่นก็ต้องจิตก็ไปติดอยู่ที่หมา ไปเกิดเป็นหมาอย่างนั้น ပေႃးဢဝ်ၵႂႃႇ อันนี้เป็นเพิ่มเติมพิเศษนะ ให้พวกเราได้ฟังก็พอแค่นี้